ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ႁူဝ်လူင်ငဝ်ႈပိုင်း ဢၼ်ႁဝ်းတေပွင်ႇၸႅင်ႈလႅင်းသႂ် ၵပ်းၵၢႆႇလူၺ်ႈလွင်ႈ ၵၢၼ်ၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇ။ မိူဝ်ႈႁဝ်းဢမ်ႇပႆႇပွင်ႇၸႂ်ၼႆၵေႃႈ ႁႂ်ႈႁဝ်းထွမ်ႇ ၶဝ်ႈၸႂ်လီလီ။ ဢၼ်ဢဝ်တႄႉၵေႃႈ ဢဝ်ဢိတ်းၵေႃႈလႆႈဢႃႈ။ ဢၼ်ႁဵတ်းတႄႉ လူဝ်ႇႁဵတ်းတႄႉတႄႉ။ ဢၼ်ႁဝ်းဢမ်ႇၶၢမ်ႇလႆႈတီႈၼၼ်ႈ တီႈလႂ်ၼၼ်ႉ ဢၼ်ၼၼ်ႉၼႃႇ ႁဝ်းလူဝ်ႇၶၢမ်ႇလႆႈ။ မၢင်ပွၵ်ႈၼႆႉ မၼ်းလဵၼ်ႈလႄႇ ယူႇတင်ႈတႄႇသိၵ်ႈႁူဝ်တေႃႇပၢႆတိၼ်ၼႆႉ မၼ်းၵႂႃႇၸဵပ်း ၵႂႃႇသႅပ်ႇ ၵႂႃႇမႆႈ ၵႂႃႇၵႅၼ်ႇတီႈလႂ်ၼႆၵေႃႈ ႁႂ်ႈႁဝ်းၶၢမ်ႇဢၼ်ၼၼ်ႉလႆႈ။ ပေႃးႁဝ်းၶၢမ်ႇမၼ်းၼၼ်ႉလႆႈၼႆၵေႃႈ မၼ်းၵေႃႈၸၢင်ႈမေႃပူၼ်ႉမၼ်းယူႇ။ သင်ဝႃႈမၼ်းမႃးလွင်ႈၸႂ်ၼႆၵေႃႈ ၵမ်ႈၼမ်ၼႆႉ မၼ်းဢမ်ႇပေႃးမႃးလွင်ႈၸႂ်ၼႆႉ မၼ်းၵႆႉလဵၼ်ႈလႄႇယူႇတီႈတူဝ်တိၵ်းတိၵ်းဢႃႈ။ လဵၼ်ႈလႄႇယူႇၼႂ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ၵမ်းၸဵပ်းႁူဝ်ဢႃႈ ၵမ်းၸဵပ်းၶႃဢႃႈ ၵမ်းၸဵပ်းၵူၼ်ႈဢႃႈ ၵမ်းၸဵပ်းဢႅဝ်ဢႃႈ ၵမ်းၸဵပ်းလင်ဢႃႈ ၵမ်းၸဵပ်းၼိူဝ်ႉၸဵပ်းတူဝ်ဢႃႈ ၸိူင်ႉၼႆ မၼ်းၵႆႉယူႇတီႈၼၼ်ႈဢႃႈ။ ပေႃးၶၢမ်ႇ ၶၢမ်ႇၵႂႃႇယဝ်ႉၼႆ မၢင်ပွၵ်ႈၼင်ႇႁိုဝ် ၸီႈတၢႆပေႃးဢွၵ်ႇဢႃႈ ၸႂ်ပေႃးၶႂ်ႈပုတ်းၶႂ်ႈၶၢတ်ႇ ပဵၼ်ၵမ်းပဵၼ်ၵမ်းၼၼ်ႉ ၵေႃႈယႃႇပေၵူဝ်မၼ်း။ မၼ်းပဵၼ်ဢၼ်ယွၵ်ႇဢၼ်လႅၼ်ႁဝ်းၼႆ။ မိူဝ်ႈႁဝ်းႁဵတ်းၵၢၼ်တြႃးၼႆႉ မၼ်းပဵၼ် တႄႇဝႃႈ ပိူၼ်ႈႁဵတ်းၵၢၼ်တြႃး ဢၼ်ဝႃႈၼၼ်ႉ ဝၢႆးသေႁဝ်းပေႃးယဝ်ႉၵေႃႈ ႁၢႆမူတ်းဢၼ်ၼၼ်ႉ ဢမ်ႇမီးသင်။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းလႆႈယၢင်ႈ သိုပ်ႇၶၢဝ်းတၢင်း ပွၵ်ႈပၢင်တြႃး ပွၵ်ႈၵမ်းထူၼ်ႈ 10 တီႈဝႃႈ ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်းႁဝ်း တီႈၼႆႈ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၵေႃႈ ထူၼ်ႈ 7။ ယွၼ်ႉပိူဝ်ႈၼၼ်ၼႆလႄႈ ႁဝ်းဝႃႈ ၵူႈၵေႃႉၵေႃႈ ယုမ်ႇယမ်ႁၼ်ထိုင်ဝႃႈ ၵေႃႉလႂ်ၵေႃႈ ဢမ်ႇယွၼ်ႇယၢၼ်း တွင်းလွင်ႈတၢင်းၶတ်းၸႂ် ပႆႇထွႆၵၼ်ၼႆၵေႃႈတိူဝ်ႉ လႆႈဝႃႈ မၼ်းၸမ်မႃးလွႆးလွႆးယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၶၢဝ်းယၢမ်းႁဝ်းၵေႃႈ ဢမ်ႇပေႃးမီးၵႃႈႁိုဝ်။ ႁႂ်ႈမွၵ်ႈ 3-4 ၶိုၼ်းၼႆၵေႃႈ တေလႆႈဝၢႆႇသၢႆ ပွၵ်ႈမိူဝ်းႁိူၼ်းၽႂ်ႁိူၼ်းမၼ်း။ လွင်ႈဢၼ်သုၵ်ႉသၵ်ႉၼႆႉ မၼ်းတေမႃးထႅင်ႈလၢႆၽၢႆႇလၢႆပၢႆး တႃႇတေလႆႈႁဵတ်းလႆႈသၢင်ႈ ႁႃလဵင်ႉတွင်ႉလဵင်ႉသူပ်း ႁႃလဵင်ႉယူႇလဵင်ႉသဝ်းၵေႃႈ ဢမ်ႇငၢႆႈငၢႆႈ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်လႄႈ ႁဝ်းဝႃႈ တေလႆႈမီးပိုၼ်ႉထၢၼ် ပေႃးႁဝ်းႁတ်းတႄႉတႄႉၼႆၵေႃႈ ႁဝ်းၵေႃႈတေလႆႈထူပ်းၼၼ်ႉၼႃႇ။ သင်ဝႃႈမၼ်းပိၵ်ႉဢပႄႇသီႇၽုမ်ႇမိလႆႈတႄႉၵေႃႈ ႁႃတီႈဝႃႈမၼ်းဢမ်ႇမီးဢႃႈၼႃႇ။ မၼ်းတၢႆၵေႃႈ မၼ်းၸဵပ်းယူႇၼႃႇ။ ၵိလေႇသႃႇၼၼ်ႉ ၵူႈပွၵ်ႈမၼ်းၸဵပ်းလူး၊ ၵူႈပွၵ်ႈၼႆႉ ႁဝ်းပွႆႇႁႂ်ႈမၼ်းမူၼ်ႈမူၼ်ႈပျေႃႇပျေႃႇသိူဝ်းသိူဝ်းၼႃႇ ၵိလေႇသႃႇၼႆႉ။ ထိုင်တီႈမၼ်းတၢႆၼႆၵေႃႈ မၼ်းမၢတ်ႇၸဵပ်းယူႇၽွင်ႈသေ ထိုင်တီႈပေႃးႁဝ်းပေႃးႁတ်း ႁိုင်ၵွႆတၢႆပႅတ်ႈတႄႉၵေႃႈ ႁႃတီႈဝႃႈမၼ်းဢမ်ႇမီးဢႃႈ။ ဢမ်ႇတၢႆၵေႃႈၸဵပ်းၼၼ်ႉၼႃႇၼေႃႈ။ တီႈၵေႇသုတ်းမၼ်းၵေႃႈ မျၢတ်ႈၵေႃႈႁဝ်းဢမ်ႇသုမ်းၼၼ်ႉၼႃႇ။ လႆႈဢလၢင်းၵေႃႈယင်းလီလူး။ ဢၼ်ႁဝ်းဢမ်ႇပႆႇယၢမ်ႈၽိုၵ်း ယၢမ်ႈၸၢင်ႈ ယၢမ်ႈတိုဝ်းၵမ်ဢီႈပွၵ်ႈၼႆၵေႃႈ ပွင်ႇပဵၼ်ၼမ်ႉမျၢတ်ႈႁဝ်းၼႆႉ။ ပဵၼ်ၼမ်ႉမျၢတ်ႈႁဝ်းဢႃႈ။ ဢၼ်ႁဝ်းဢမ်ႇပႆႇယၢမ်ႈၼင်ႈဢီႈပွၵ်ႈ မၢင်ၵေႃႉၵေႃႈ တေၼင်ႈမႃး 1 ၼႃႇရီႇၵူၺ်းလူး။ ဢၼ်ၼႆႉ ႁဝ်းမႃးၽိုၵ်းၼင်ႈ 2 ၼႃႇရီႇၼႆၵေႃႈ ဢၼ်ၼၼ်ႉၼႃႇ ပဵၼ်ၼမ်ႉမျၢတ်ႈႁဝ်း။ မျၢတ်ႈလိူဝ်ဢၼ်ၵဝ်ႇၼၼ်ႉၼႃႇ။ ဢၼ်ႁဝ်းယၢမ်ႈၼင်ႈထမ်ႇမတႃႇယူဝ်းယူဝ်းၼႆၵေႃႈ ႁဝ်းၵေႃႈသမ်ႉၶိုၼ်းတၢင်ႇ ႁႂ်ႈမၼ်းသုင်။ ဢၼ်ၼႆႉၵေႃႈ ပွင်ႇဝႃႈပဵၼ်ၼမ်ႉမျၢတ်ႈၼင်ႇၵဝ်ႇ။ တႄႇဝႃႈ မျၢတ်ႈၵေႃႈ ႁဝ်းယႃႇပေသုမ်းၼၼ်ႉၼႃႇ။ ႁႂ်ႈမၼ်းလႆႈဢလၢင်းၼၼ်ႉၼႃႇ။ ၵုမ်ႇၵႃႈသုမ်းယူႇ ပဵၼ်ၼီႈယူႇတိၵ်းတိၵ်းၼႃႇ။ ပေႃးသုမ်းၵေႃႈ ၼီႈၵဝ်ႇၵေႃႈ ဢမ်ႇပႆႇသၢႆႈတႅၼ်းၶိုၼ်းၼႃႇ၊ သမ်ႉပေႃးလူဝ်ႇႁႃၼီႈမႂ်ႇထႅင်ႈဢဝ်ၼႃႇ။ ၵွပ်ႈပိူဝ်ႈၼၼ်ၼႆ ၵၢၼ်ႁဝ်းလႆႈမႃးၼင်ႈ ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ၵေႃႈၼင်ႇႁိုဝ်လႄႈ ႁဝ်းပေႃးတေပွင်ႇၸႅင်ႈလႅင်းၸႂ် ဢၼတ်ႉတ ဢၼ်ဝႃႈၼၼ်ႉ ၼႆၵေႃႈ ၸင်ႇဝႃႈ ႁဝ်းမႃးၼင်ႈ မၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈမႃးၼႆၵေႃႈ ႁဝ်းၵေႃႈယိူၼ်ႉဢဝ် တေႃႇထိုင်ပေႃးယိူၼ်ႉလႆႈၵႂႃႇ ဢၼ်ၼၼ်ႉၼႃႇ ပဵၼ်ဢၼတ်ႉတတႄႉ။ မၢင်ပွၵ်ႈ ၸႂ်ႁဝ်းဢမ်ႇႁပ်ႉဢဝ်သေတႃႉၼႆၵေႃႈ ၵူၺ်းၵႃႈ ႁဝ်းၶတ်းၸႂ်ၵႂႃႇၸွမ်း ႁဝ်းဢမ်ႇပဵၼ်လႆႈ ႁဝ်းတေၽၢႆးၵႂႃႇႁင်းၵူၺ်းတႄႉၵေႃႈ ၵႃႈတေလႆႈပိုင်ႈဢိင် ၶီႇႁိူဝ်းၸွမ်းပိူၼ်ႈၼႃႇ။ ၸႂ်မၼ်းၶႂ်ႈပဵၼ်ႁိုဝ်ၵေႃႈ ပွႆႇမၼ်းၼႆၵွၼ်ႇ။ ပိူၼ်ႈၼင်ႈၸိူင်ႉႁိုဝ်ၵေႃႈ ႁဝ်းၼင်ႈၸိူင်ႉၼၼ်ၼႃႇ။ ပဵၼ်ၸိူင်ႉၼၼ်ၵေႃႈ ပွင်ႇဝႃႈ ပဵၼ်ၼမ်ႉမျၢတ်ႈႁဝ်းၼင်ႇၵဝ်ႇ။ မၼ်းဢမ်ႇၸႂ်ႈဝႃႈသုမ်း။ ဢၼ်ႁဝ်းဢမ်ႇယၢမ်ႈႁဵတ်းၵေႃႈ ႁဝ်းၵေႃႈႁဵတ်းမႃးၼႃႇ။ ဢၼ်ႁဝ်းယၢမ်ႈၽိုၼ်ႉမႃးလၢႆလၢႆပွၵ်ႈၼႆၵေႃႈ ႁဝ်းၵေႃႈၵွႆႈၵွႆႈသေႃႉၽိုၼ်ႉ။ ႁဝ်းယၢမ်ႈၽိုၼ်ႉမႃး ၵဝ်ႈပွၵ်ႈ 10 ပွၵ်ႈၼႆၵေႃႈ ႁဝ်းၵေႃႈသမ်ႉသေႃးလူင်း ဢၢႆႈၽိုၼ်ႉၼႆႉ မွၵ်ႈႁႃႈပွၵ်ႈ သီႇပွၵ်ႈ သၢမ်ပွၵ်ႈ သွင်ပွၵ်ႈ တေႃႇထိုင်ပေႃးယဝ်ႉၼႆႉ ဢမ်ႇၽိုၼ်ႉၼႆၵေႃႈ ႁႃတီႈဝႃႈမၼ်းဢမ်ႇမီးဢႃႈ။ ပွင်ႇဝႃႈပဵၼ်ၼမ်ႉမျၢတ်ႈၵူႈဝၼ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းလႆႈမႃး ၸၢင်ႈတိုဝ်းၸွမ်းၵၼ် ၼင်ႈႁိူဝ်းလမ်းလဵဝ်ၵၼ်ၼႆႉ ႁဝ်းၵူႈၵတ်းၵတ်းယဵၼ်ယဵၼ်ၼႆလႄႈ ၵူၼ်းၽၢႆးမၼ်းၵေႃႈ ၽၢႆးပၼ်လီလီယဝ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ မၼ်းၶႂ်ႈပဵၼ်ႁိုဝ်မႃးၵေႃႈယဝ်ႉယႃႇ ပေႃးဢမ်ႇပႆႇထိုင်ၵေႃႈ ပိူၼ်ႈလူင်း ပိူၼ်ႈပႆႇလူင်းၵေႃႈ ႁဝ်းၵေႃႈတေဢမ်ႇလူင်းဢႃႈ၊ ပိူၼ်ႈပႆႇၵိုတ်းၵေႃႈ ႁဝ်းတေဢမ်ႇၵိုတ်းဢႃႈ၊ ၸႂ်မၼ်းဢမ်ႇႁပ်ႉသေတႃႉၼႆၵေႃႈ ၵၢၼ်တီႈဢၼ်ႁဝ်းဝၢင်းၵႂႃႇယဝ်ႉၼၼ်ႉ ႁဝ်းဢမ်ႇၽိုၼ်ႉၵေႃႈ ဢၼ်ၼၼ်ႉၵေႃႈလီ။ မဵဝ်းၸႂ်တႄႉ ႁဝ်းထိင်းဢမ်ႇလႆႈၼႃႇ၊ မၼ်းၶႂ်ႈႁၢႆႉလိူဝ်တူဝ်ၵွၼ်ႇၼႃႇ ၸႂ်ၼႆႉ။ မၢင်ပွၵ်ႈၼႆႉ ႁဝ်းယင်းထိင်းတူဝ်လႆႈ ဢၼ်တႃႇတေထိင်းၸႂ်လႆႈ မၼ်းယၢပ်ႇၼႃႇဝႃႈ။ ၸွင်ႇဝႃႈ လွၵ်းလၢႆးတႃႇတေထိင်းၸႂ်လႆႈၼႆႉ လိူဝ်သေႁၼ်ၸဵပ်းလႄႈ ႁၼ်တုၵ်ႉၶၼႆႉ တေထိင်းလႆႈ။ တၢၼ်ႇမၼ်းတေၼမ်ၵေႃႈၵႄႇ၊ တၢၼ်ႇမၼ်းတေၵႄႇၵေႃႈ မၼ်းမီးဢၼ်ၼိုင်ႈဢၼ်လဵဝ်ၼၼ်ႉၼႃႇ။ ပေႃးဢမ်ႇပဵၼ်ၼၼ်ၼႆ ပေႃးမၼ်းဢမ်ႇႁၼ်ၸဵပ်း ဢမ်ႇႁၼ်တုၵ်ႉၶၼႆ ၸႂ်ၼႆႉ ၵႂႃႇၵႃႈဝႃႈၵႃႈပဵၼ်ၼႃႇ၊ ဢမ်ႇမီးၶွပ်ႇမီးလႅၼ်ၼႃႇ၊ ၶႂ်ႈၵႂႃႇလႂ်ၵေႃႈ ၵႂႃႇတိၵ်းတိၵ်းဢႃႈ ၸႂ်ၼႆႉ။ ၵမ်းဝူၼ်ႉလွင်ႈၵူၼ်းၵေႃႉၼႆႉၵေႃႉၼၼ်ႉ၊ ဝူၼ်ႉလွင်ႈၵူၼ်းႁိူၼ်းၼႆႉႁိူၼ်းၼၼ်ႉ၊ ၵမ်းဝူၼ်ႉလွင်ႈၵူၼ်းဝၢၼ်ႈၼႆႉဝၢၼ်ႈၼၼ်ႉ၊ ၵမ်းဝူၼ်ႉလွင်ႈၵူၼ်းမိူင်းၼႆႉမိူင်းၼၼ်ႉ။ ပေႃးလိူဝ်တူဝ်ႁဝ်းႁင်းၵူၺ်းၵေႃႈ ၶိုၼ်ႈလူင်းလူင်း ဝႅၵ်ႇၵႂႃႇဝႅၵ်ႇမႃးၵေႃႈ ပေႃးတုၵ်ႉၶယူႇယဝ်ႉ။ ၵေႃႈၼႆ ပေႃးႁဝ်းၵႂႃႇဝူၼ်ႉလွင်ႈပိူၼ်ႈၼႆၸိုင် မိူၼ်ၼင်ႇႁဝ်းဢဝ် ဝႅၵ်ႇမၢၵ်ႇႁိၼ်ဝႆႉၼိူဝ်ဝႃႇႁဝ်းဢႃႈ၊ ပေႃးဝူၼ်ႉၵေႃႉၼိုင်ႈၵေႃႈ ဝႅၵ်ႇၼိုင်ႈႁူၺ်ႇဝႃႈ၊ ဝူၼ်ႉသွင်ၵေႃႉၵေႃႈ ဝႅၵ်ႇသွင်ႁူၺ်ႇဝႃႈ၊ ဝူၼ်ႉသၢမ်ၵေႃႉၵေႃႈ ဝႅၵ်ႇသၢမ်ႁူၺ်ႇဝႃႈ၊ ၼၵ်းႁိုဝ်။ ဝူၼ်ႉတူၺ်းလီလီ ဢၼ်ႁဝ်းၶိုၼ်ႈၶိုၼ်ႈလူင်းလူင်းယူႇ လုၵ်ႉတီႈဢၼ်ႁဝ်းၼွၼ်းမႃး တီႈဢၼ်ႁဝ်းၼင်ႈတြႃးၼႆႉ မၼ်းၵေႃႈပေႃးၶႂ်ႈၵူၼ်ႉၶိုၼ်ႈၼၼ်ႉၼႃႇ၊ ၶႂ်ႈလိူဝ်ၸႂ်ၶႂ်ႈႁိူဝ်ႉၼၼ်ႉၼႃႇ။ တူဝ်ႁဝ်းႁင်းၵူၺ်းၵူၺ်းၼႆႉ ပေႃးႁဝ်းၵႂႃႇဝူၼ်ႉလွင်ႈပိူၼ်ႈၼႆႉ မိူၼ်ၼင်ႇဝႅၵ်ႇၵွင်ၼၵ်းဝႆႉထႅင်ႈႁူၺ်ႇၼိုင်ႈဢေႃႈၼႃႇ။ ၵူၺ်းၵႃႈ တႃႇတေႁဵတ်းႁႂ်ႈမၼ်းၼိမ် ပေႉၽူင်ႉပေႉပိဝ်လႆႈၼႆႉ ၸွင်ႇဝႃႈ ၼင်ႈႁႂ်ႈမၼ်းႁၼ်ၸဵပ်းဝႆးဝႆး ႁႂ်ႈႁၼ်တုၵ်ႉၶဝႆးဝႆး။ ပေႃးမၼ်းႁၼ်ၸဵပ်းႁၼ်တုၵ်ႉၶဝႆးဝႆးၼႆႉ ၸႂ်မၼ်းၼႆႉ မၼ်းဢမ်ႇၸၢင်ႈၵႂႃႇတၢင်းလႂ်ဢႃႈ၊ မၼ်းမႃးတီႈၼႆႈသဵင်ႈသဵင်ႈဢႃႈ။ ၼႆႉ ၸွင်ႇဝႃႈ လွၵ်းလၢႆး ဢၼ်ႁဝ်းလႆႈမႃးဢွၼ်ၵၼ်ၼင်ႈတြႃး တီႈၵႄႇသုတ်းမၼ်းၼႆႉ 2 ၸူဝ်ႈမူင်း 2 ၼႃႇရီႇ ဢၼ်ဝႃႈၼၼ်ႉ ပေႃးၼင်ႈဝႃႈၶၼၢတ်ႈၵွၼ်ႇၼႃႇ မၼ်းၸင်ႇတေႁၼ်ၼႃႇ ၸဵပ်းၼႆႉ။ ၵူၺ်းဝႃႈ ပေႃးဢဝ်ၸႂ်ႁဝ်းဝႃႈၼႆႉ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃးၼႆႉၵေႃႈ ၽိုၼ်ႉၵႂႃႇ ၽိုၼ်ႉမႃး ၼိုင်ၵႂႃႇ ၼိုင်မႃး ဢၼ်ၼၼ်ႉ မၼ်းဢမ်ႇႁၼ်ၼႃႇ ၸႂ်ၵေႃႈ တိုၼ်းပိဝ်ၸွမ်းဢႃႈ ပေႃးပဵၼ်ၼၼ်။ ၸဵပ်းၵေႃႈ ဢမ်ႇၸဵပ်းတႄႉတႄႉ၊ ပိဝ်ၵေႃႈ ပိဝ်ၵႂႃႇတိၵ်းတိၵ်းၼၼ်ႉၼႃႇ ပေႃးပဵၼ်ၼၼ် ၶမ်ဢႃႈ။ ပေႃးယိူၼ်ႉၼႆႉ မိူဝ်ႈႁဝ်းယိူၼ်ႉၼႆႉ မၼ်းၶမ်၊ ပေႃးယဝ်ႉၵႂႃႇၼႆႉၵေႃႈ မၼ်းဝဝ်ဢႃႈ။ မိူဝ်ႈႁဝ်းယင်းတိုၵ်ႉၶမ်ၼႆႉၵေႃႈ ႁူႉဝႃႈမၼ်းမႃးလၢႆၽၢႆႇလၢႆပၢႆး။ ၵူၺ်းၵႃႈ ပေႃးယဝ်ႉၵႂႃႇၼႆႉ မၼ်းဝဝ်ဢႃႈ၊ ဝဝ်တူဝ်ဝဝ်ၸႂ်ဢႃႈ၊ မၼ်းဢမ်ႇမီးသင်ၶွင်ႈၶမ်ၸႂ်ႁဝ်းဢႃႈ။ ၵၢၼ်တီႈႁဝ်းၶႂ်ႈၼိုင် ၶႂ်ႈၽိုၼ်ႉ ၶႂ်ႈတူင်ႉ ၶႂ်ႈၶၢႆႉၼႆႉ မၼ်းမိူၼ်ၼင်ႇမီးသင်ၶမ်ဝႆႉ၊ မိူၼ်ၼင်ႇႁဝ်းယၢင်ႈသဵၼ်ႈတၢင်းၵႂႃႇလႄႈ ဢၢပ်ႈတီႈမိူၼ်ထိုင်ဢီႈပွၵ်ႈ ႁဵတ်းၵႂႃႇႁဵတ်းမႃး ၶႂ်ႈၵူဝ်ပႅတ်ႈဢႃႈ ၶႂ်ႈၵၢၼ်ႉပႅတ်ႈဢႃႈ။ ၵွပ်ႈပိူဝ်ႈ ႁဝ်းယွၼ်ႇယၢၼ်းလွင်ႈတၢင်းၶတ်းၸႂ်လႄႈပဵၼ်။ ၵွပ်ႈပိူဝ်ႈၼၼ်ၼႆ တီႈၵႂႃႇတီႈမႃး ၵပ်းၵၢႆႇၼႂ်းလွင်ႈဢၼတ်ႉတ မၼ်းသမ်ႉလုၵ်ႉတီႈလႂ်မႃး၊ ၽႂ်လႂ်သမ်ႉပဵၼ်ၵေႃႉဢဝ်မႃးသင်ႇသွၼ်။ ၼႂ်းၵၢပ်ႈပၢၼ်ၽွင်းယၢမ်းမိူဝ်ႈလဵဝ်လႄႈ ၵၢပ်ႈပၢၼ်မိူဝ်ႈပူၼ်ႉမႃးၼၼ်ႉ လုၵ်ႉတီႈလႂ် ပဵၼ်တီႈလႂ် ၵိူတ်ႇၶိုၼ်ႈမႃးတီႈလႂ်ၼႆ မၢင်ၵေႃႉမၢင်ၽဝ်ႇၼႆၵေႃႈ တေဢမ်ႇႁူႉၼင်ႇၵဝ်ႇ။ ဢၼတ်ႉတ မၢင်ၵေႃႉ ပေႃးဢမ်ႇဢၢၼ်ႇၼႆ ႁၢမ်းပဵၼ်ဢၼၼ်ႇတၼႆၵေႃႈမီးၼႃႇ။ မၢင်ၵေႃႉႁၢမ်းဝႃႈ ပဵၼ်ဝတ်ႉၸဝ်ႈဢၼၼ်ႇတႃႇဝႃႈၼႆၵေႃႈမီးၼင်ႇၵဝ်ႇၼႃႇ။ ဢၼၼ်ႇတဝႃႈ ၸိူင်ႉၼႆၵေႃႈမီးၼင်ႇၵဝ်ႇ။ တီႈတႄႉမၼ်းဢမ်ႇၸႂ်ႈ မၼ်းပဵၼ်ဢၼတ်ႉတ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇၼၼ်ႉၼႃႇ မၼ်းမႃးတီႈလွင်ႈဝႃႈ ဢၼိၸ်ႉၸ တုၵ်ႉၶ ဢၼတ်ႉတၼၼ်ႉၼႃႇ။ မၢင်ၵေႃႉမၢင်ၽဝ်ႇ တေလႆႈယိၼ်း ယၢမ်ႈထိုင်ဢီႈပွၵ်ႈ ပႆႇယၢမ်ႈလႆႈမႃးႁဵတ်းဢီႈပွၵ်ႈၼႆၵေႃႈ ၸၢင်ႈမီးလူး။ ၵွပ်ႈပိူဝ်ႈၼၼ်လႄႈ ၵွပ်ႈပိူဝ်ႈႁဝ်းပိုတ်ႇပၢင်တြႃးၵမ်းလႂ်လႂ်ၼႆၵေႃႈ ႁဝ်းၵေႃႈဢဝ်လွင်ႈဢၼတ်ႉတၼႆႉ မႃးသပ်းလႅင်း မွၵ်ႇၵၢဝ်ႇထိုင် ႁဝ်းႁႃး ဢၼ်တေလႆႈမႃးၵျၢင်ႉတိုဝ်းၵမ်တြႃး ပေႃးတေပွင်ႇၸႅင်ႈလႅင်းၸႂ်ၵႂႃႇ။ လွင်ႈဢၼတ်ႉတၼႆႉ ၽႂ်ပဵၼ်ၵေႃႉလႂ် ပဵၼ်ၵူၼ်းႁေႃး၊ ၽႂ်သမ်ႉပဵၼ်ၵူၼ်းထွမ်ႇ၊ သႃႇသၼသၢၵ်ႈသေႇသမ်ႉပဵၼ်ၽႂ်။ ဢၼ်ၼႆႉၵေႃႈ ႁဝ်းၵေႃႈတေလႆႈသပ်းလႅင်းၵႂႃႇ လွင်ႈတီႈၵႂႃႇတီႈမႃးမၼ်းၼႆႉ။ ၵွပ်ႈပိူဝ်ႈ ပေႃးႁဝ်းပိုတ်ႇပၢင်တြႃးၵမ်းလႂ်ၵေႃႈ ႁဝ်းဢဝ်မႃးႁေႃးသေႇသေႇၼႃႇ၊ ပေႃးဢမ်ႇႁေႃးၵေႃႈ ၵူဝ်မၼ်းၽိတ်းပိူင်ဢႃႈ။ ပေႃးဢမ်ႇႁူႉတီႈၵႂႃႇတီႈမႃးမၼ်းၵေႃႈ ပေႃးတေဢဝ်မိူဝ်ႈတၢင်းလင်ပူၼ်ႉမႃးၼၼ်ႉၼႆႉ ၽႂ်သမ်ႉပဵၼ်ၵေႃႉႁူႉ၊ ၽႂ်သမ်ႉပဵၼ်ၵေႃႉႁေႃးမႃး၊ ၽႂ်သမ်ႉပဵၼ်ၵေႃႉသၢၵ်ႈသေႇမၼ်းၼၼ်ႉ။ မိူဝ်ႈဢွၼ်တၢင်း ပထမပုတ်ႉထၶမ်း ၽြႃးပဵၼ်ၸဝ်ႈႁဝ်း တေႁေႃးဢွၼ်တၢင်း ႁေႃးထမ်ႇမဢွၼ်တၢင်းၼၼ်ႉ ႁေႃးဝၼ်းလႂ်ၼႆႉ ဝၼ်းပုတ်ႉထၼႆႉ ပဵၼ်ဝၼ်းလိူၼ်ႁူၵ်းမူၼ်းၼႃႇ။ ဝၼ်းထမ်ႇမ တီႈၽြႃးပဵၼ်ၸဝ်ႈႁဝ်း လႆႈႁေႃးတြႃးဢွၼ်တၢင်းသုတ်းၼႆႉ ပဵၼ်ဝၼ်းမိူဝ်ႈလိူၼ်ပႅတ်ႇမူၼ်း ႁေႃးထမ်ႇမသဵတ်ႈၸႃႇ ႁေႃးပၼ်ပၼ်ႇၸဝၵ်ႉၵီႇႁႃႈၸဝ်ႈ ယဝ်ႉၵေႃႈ ၽီၶဝ် သၢင်ၶဝ် လႆႈမႃးထွမ်ႇတြႃးၼႆႉၵေႃႈ ၶဝ်ၵေႃႈလႆႈတြႃးၵႂႃႇတင်းၼမ်။ ၸဝ်ႈၵေႃးရၼိယၼၼ်ႉၼႆႉၵေႃႈ တူၵ်းပဵၼ်သေႃးတႃႇပၢၼ်ႇၵႂႃႇ။ ႁေႃးထမ်ႇမသဵတ်ႈၸႃႇ မိူဝ်ႈလိူၼ်ပႅတ်ႇမူၼ်း။ ၵမ်းၼႆႉ ၽြႃးပဵၼ်ၸဝ်ႈႁဝ်း သမ်ႉၶိုၼ်းမႃးသိုပ်ႇႁေႃး ဢၼတ်ႉတလၵ်ႉၶၼသုတ်ႈၼၼ်ႉ မိူဝ်ႈလိူၼ်ပႅတ်ႇလွင်ႈၼိုင်ႈၶမ်ႈ၊ လိူၼ်ပႅတ်ႇလွင်ႈသွင်ၶမ်ႈ၊ လိူၼ်ပႅတ်ႇလွင်ႈသၢမ်ၶမ်ႈ၊ လိူၼ်ပႅတ်ႇလွင်ႈသီႇၶမ်ႈ၊ လိူၼ်ပႅတ်ႇလွင်ႈႁႃႈၶမ်ႈ။ ႁေႃးထတ်းတၢမ်းၵၼ်မႃးယူႇႁႃႈၶိုၼ်းၼေႃႈ။ ၵွပ်ႈပိူဝ်ႈဝႃႈ တြႃးဢၼတ်ႉတၼႆႉ မၼ်းၵပ်းၵၢႆႇလူၺ်ႈလွင်ႈရုပ်ႈၼၢမ်ႇၶၼ်ႇထႃႇ၊ မၼ်းပဵၼ်တြႃးပရမတ်ႉ၊ မၼ်းပွင်ႇၸႅင်ႈလႅင်းၸႂ်ငၢႆႈ။ ၵွပ်ႈပိူဝ်ႈမၼ်းယူႇၼႂ်းရုပ်ႈၼၢမ်ႇၶၼ်ႇထႃႇႁဝ်းၼႆႉ ၸင်ႇဝႃႈမၼ်းပွင်ႇၸႅင်ႈလႅင်းၸႂ်ငၢႆႈ၊ မၼ်းဢမ်ႇမီးဢၼ်လပ်ႉဢၼ်သိူင်ႇ၊ မၼ်းၼိုင်ႈတႅၵ်ႇတႅၵ်ႇလႅင်းလႅင်းၵမ်းလဵဝ်ဢႃႈ။ ၵွပ်ႈပိူဝ်ႈၼၼ်လႄႈ ၵူၺ်းၵႃႈ မၼ်းပွင်ႇၸႅင်ႈလႅင်းၸႂ် ၵပ်းၵၢႆႇလူၺ်ႈလွင်ႈရုပ်ႈၼၢမ်ႇၶၼ်ႇထႃႇ ပဵၼ်တုၵ်ႉၶ။ ၵူၺ်းၵႃႈ ၽီၶဝ်သၢင်ၶဝ်ၼႆႉ သမ်ႉဢမ်ႇပေႃးၶႂ်ႈပွင်ႇဝႃႈ ဢၼ်ၶဝ်ပွင်ႇတႄႉတႄႉၼႆႉ ပဵၼ်ထမ်ႇမသဵတ်ႈၸႃႇဝႃႈ။ ၵွပ်ႈပိူဝ်ႈၼၼ် ပေႃးတေဝႃႈတႄႉ ယိူင်းဢၢၼ်းၶွင်ပုတ်ႉထႁဝ်းၼႆႉ မိူဝ်ႈလိူၼ်ပႅတ်ႇမူၼ်းၼၼ်ႉ ယိူင်းဢၢၼ်းၽီလႄႈသၢင်ၼႆႉ ပၢႆးၼမ်။ ၵူၼ်းၼႆႉ ဢၼ်ပွင်ႇၸႅင်ႈလႅင်းၸႂ်ၵႂႃႇၼႆႉ ပဵၼ်ၸဝ်ႈၵေႃးရၼိယၵူၺ်းလူး။ ၵပ်းၵၢႆႇလူၺ်ႈလွင်ႈဢၼတ်ႉတလၵ်ႉၶၼသုတ်ႈၼၼ်ႉ မၼ်းဝႃႈလွင်ႈသင်ၼႆ ၵွပ်ႈပိူဝ်ႈၵူၼ်းႁဝ်းမၼ်းဢမ်ႇႁူႉၼႆလႄႈ ထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉ ႁွင်ႉဝႃႈဢဝိၸ်ႉၸႃႇ ႁွင်ႉဝႃႈမိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပၼၼ်ႉ ယွၼ်ႉပိူဝ်ႈဝႃႈမၼ်းဢမ်ႇႁူႉၼႆလႄႈ ယုမ်ႇယမ်ဝႃႈ ရူႇပၶၼ်ႇထႃႇၼိၸ်ႉၸႃႇ ရူႇပၶၼ်ႇထႃႇသုၶႃႇ ရူႇပၶၼ်ႇထႃႇဢတ်ႉတႃႇ။ ဢၼ်ၼႆႉမၼ်းၸႅၵ်ႇၽႄဝႆႉသွင်ၸုမ်းဢႃႈ။ ၵွပ်ႈပိူဝ်ႈ ဝေႇၼေယျသတ်ႉတဝႃႇ တင်းမူတ်းတင်းသဵင်ႈၼႆႉ မီးလွင်ႈတၢင်းႁၼ်ၽိတ်းဝႆႉ ဝူၼ်ႉၽိတ်းဝႆႉဝႃႈ ဢၼ်ႁဝ်းဝႃႈမႃးၼၼ်ႉၼႃႇ ဝိၺ်ႇၺႃႇၼၶၼ်ႇထႃႇၼိၸ်ႉၸႃႇ ဝိၺ်ႇၺႃႇၼၶၼ်ႇထႃႇသုၶႃႇ ဝိၺ်ႇၺႃႇၼၶၼ်ႇထႃႇဢတ်ႉတႃႇ ဝေႇတၼႃႇၼၶၼ်ႇထႃႇၼိၸ်ႉၸႃႇ ဝေႇတၼႃႇၼၶၼ်ႇထႃႇတုၵ်ႉၶႃႇ ဢသုၶႃႇ ဝေႇတၼႃႇၼၶၼ်ႇထႃႇဢတ်ႉတႃႇ သၺ်ႇၺႃႇၼၶၼ်ႇထႃႇၼိၸ်ႉၸႃႇ သၺ်ႇၺႃႇၼၶၼ်ႇထႃႇသုၶႃႇ သၺ်ႇၺႃႇၼၶၼ်ႇထႃႇဢတ်ႉတႃႇ သင်ႇၶႃႇရၼၶၼ်ႇထႃႇၼိၸ်ႉၸႃႇ သင်ႇၶႃႇရၼၶၼ်ႇထႃႇသုၶႃႇ သင်ႇၶႃႇရၼၶၼ်ႇထႃႇဢတ်ႉတႃႇ။ ၵေႃႈၼႆ ပေႃးပိၼ်ႇပဵၼ်ၵႂၢမ်းတႆးႁဝ်းၼႆႉ ၵွပ်ႈပိူဝ်ႈၵူၼ်းႁဝ်းၼႆႉ မၼ်းမီးလွင်ႈတၢင်းယုမ်ႇယမ်ဝႆႉဝႃႈ ရုပ်ႈၼၢမ်ႇၶၼ်ႇထႃႇၼႆႉ မၼ်ႈၵိုမ်း၊ ယုမ်ႇယမ်ဝႃႈ ရုပ်ႈၼၢမ်ႇၶၼ်ႇထႃႇၼႆႉ ပဵၼ်သုၶ၊ ယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢတ်ႉတ။ ဢၼ်ၼႆႉ မၼ်းမီးလွင်ႈတၢင်းႁၼ်ၽိတ်း မီးလွင်ႈတၢင်းဝူၼ်ႉၽိတ်းဝႆႉ။ သင်ဝႃႈ ရုပ်ႈၼၢမ်ႇၶၼ်ႇထႃႇၼႆႉ မၼ်ႈၵိုမ်းၼႆၸိုင် ႁဵတ်းသင်မၼ်းတေထဝ်ႈ ႁဵတ်းသင်လႃႇ၊ ႁဵတ်းသင်သမ်ႉပဵၼ်ၼႆ ၸဵပ်းဢႄ ၶႆႈၼၢဝ်ဢႄ သမ်ႉတေတၢႆ ႁဵတ်းသင်လႃႇ၊ ပေႃးမၼ်းမၼ်ႈၵိုမ်းတႄႉၼႆ မၼ်းၸင်ႇတေလုၵ်ႉတီႈဢၼ်ဝႃႈ သင်ဝႃႈမၼ်းပဵၼ်သုၶတႄႉၼႆ ႁဵတ်းသင်သမ်ႉမီးလွင်ႈတၢင်းၶီၸႂ်မွင်ၸႂ်၊ မီးလွင်ႈတၢင်းၸႂ်ႁုၵ်ႉၸႂ်ႁၢႆႉ ၸႂ်ဢမ်ႇလီ မီးတုၵ်ႉၶ ႁဵတ်းသင်လႃႇ။ ပေႃးဝႃႈမၼ်းပဵၼ်သုၶၼႆ မၼ်းလူဝ်ႇမီးတုၵ်ႉၶၼႆ။ သင်ဝႃႈၶၼ်ႇထႃႇႁႃႈပိူင် တီႈမၼ်းမီးလွင်ႈတၢင်းယုမ်ႇယမ်ဝႃႈပဵၼ်ဢတ်ႉတ ယုမ်ႇယမ်ဝႃႈၵဝ်ဢုပ်ႉပိူင်ႇလႆႈၼႆ ႁဵတ်းသင်သမ်ႉတေလႆႈထဝ်ႈ လႆႈပဵၼ် လႆႈတၢႆ၊ ႁဵတ်းသင်သမ်ႉသင်ႇမၼ်းလႆႈ ယႃႇပေထဝ်ႈ ယႃႇပေပဵၼ် ယႃႇပေတၢႆ၊ ၵွပ်ႈသင်လႄႈ ဢမ်ႇသင်ႇမၼ်းလႆႈလႃႇ။ ၵွပ်ႈပိူဝ်ႈဝႃႈ ရူႇပၶၼ်ႇထႃႇ ဢၼိၸ်ႉၸႃႇ၊ ဝိၺႃႇၼၶၼ်ႇထႃႇ ဢၼိၸ်ႉၸႃႇ၊ ဝေႇတၼႃႇၼၶၼ်ႇထႃႇ ဢၼိၸ်ႉၸႃႇ၊ သၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃႇ၊ သင်ႇၶႃႇရၼၶၼ်ႇထႃႇ ဢၼိၸ်ႉၸႃႇ။ ရူႇပၶၼ်ႇထႃႇ တုၵ်ႉၶႃႇ၊ ဝိၺႃႇၼၶၼ်ႇထႃႇ တုၵ်ႉၶႃႇ၊ ဝေႇတၼႃႇၼၶၼ်ႇထႃႇ တုၵ်ႉၶႃႇ၊ သၺ်ႇၺႃႇၼၶၼ်ႇထႃႇ တုၵ်ႉၶႃႇ၊ သင်ႇၶႃႇရၼၶၼ်ႇထႃႇ တုၵ်ႉၶႃႇ။ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ တီႈပွင်ႇမၼ်း ပေႃးပဵၼ်ၵႂၢမ်းတႆးႁဝ်း ဢၼ်ဝႃႈၼၼ်ႉ ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ မၼ်းမၼ်ႈၵိုမ်း။ ယွၼ်ႉပိူဝ်ႈဝႃႈ မၼ်းမၼ်ႈၵိုမ်းၼႆလႄႈ ရုပ်ႈၼၢမ်ႇၶၼ်ႇထႃႇၼႆႉ ပဵၼ်တုၵ်ႉၶ။ ယွၼ်ႉဝႃႈ ဢမ်ႇဢုပ်ႉပိူင်ႇၽွင်းငမ်းလႆႈလႄႈ ရုပ်ႈၼၢမ်ႇၶၼ်ႇထႃႇၼႆႉ ပဵၼ်ဢၼတ်ႉတ။ မၼ်းၸင်ႇတေလုၵ်ႉတီႈၵႂႃႇတီႈမႃး ၵပ်းၵၢႆႇလူၺ်ႈလွင်ႈ ဢၼတ်ႉတလၵ်ႉၶၼသုတ်ႈ။ ရူႇပၶၼ်ႇထႃႇၼၼ်ႉ ပဵၼ်ႁိုဝ်ၼႆ ဢၼ်တူဝ်ႁဝ်းၼႆႉၼႃႇ ပေႃးၵႂၢမ်းပိင်ႇၺႃႇဝႃႈတႄႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းမၼ်ႈၵိုမ်းတီႈလႂ် ပေႃးတေဢဝ်တႃၼိူဝ်ႉတူၺ်းၼႃႇ ၸႂ်ႁဝ်းၼၼ်ႉလူး ဢၼ်ဝိၺႃႇၼၶၼ်ႇထႃႇၼႆႉ ၸွင်ႇမၼ်းမၼ်ႈၵိုမ်းဢေႃႈႁႃႉ ၸႂ်ဢၼ်ဝႃႈၼၼ်ႉ ၸွင်ႇမၼ်းမိူၼ်ၵဝ်ႇဢေႃႈႁႃႉ မၼ်းမိူၼ်ၵဝ်ႇ။ ဝေႇတၼႃႇၼၼ်ႉလူး ၸွင်ႇမၼ်းမၼ်ႈၵိုမ်း ၵမ်းပျေႃႇဝႃႈ ၵမ်းၶူဝ်ဝႃႈ ၵမ်းႁႆႈဝႃႈ ၸွင်ႇမၼ်းမၼ်ႈၵိုမ်းတႄႉ။ ပေႃးမၼ်းမၼ်ႈၵိုမ်းၼၼ်ႉ လူဝ်ႇၶူဝ်ၵႄႈ လူဝ်ႇၸူမ်းၵႄႈ ယႃႇပေမီးလွင်ႈႁႆႈ။ သၺ်ႇၺႃႇ တီႈဢၼ်မၢႆတွင်းၼၼ်ႉၼႆႉ ဢၼ်ႁဝ်းယၢမ်ႈတွင်း ယၢမ်ႈၸိုဝ်ႈၸမ်သင်ဝႆႉၼၼ်ႉ ၸွင်ႇမၼ်းမၼ်ႈၵိုမ်း ၸွင်ႇမၼ်းမိူၼ်ၵဝ်ႇႁိုဝ်။ ပေႃးမၼ်းပဵၼ်ၶွင်ႁဝ်းတႄႉၼႆႉ မၼ်းမိူၼ်ၵဝ်ႇ။ သင်ႇၶႃႇရ ဢၼ်ဝႃႈၼႆႉ ႁဵတ်းသင်မၼ်းသမ်ႉ မီးလွင်ႈတၢင်းလႅၵ်ႈလၢႆႈၶၢႆႉၵႂႃႇ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်လႄႈသင် မီးလွင်ႈတၢင်းလႅၵ်ႈလၢႆႈၶၢႆႉၵႂႃႇၼၼ်ႉလႄႈသင် ယႃႇႁဵတ်းသင်သမ်ႉ ႁႂ်ႈမၼ်းၵိုတ်းလႆႈ၊ ႁဵတ်းသင်မၼ်းသမ်ႉ ပဵၼ်ဢသင်ႇၶတထၢတ်ႈလႆႈ၊ ႁဵတ်းသင်လႄႈ မၼ်းပဵၼ်သင်ႇၶႃႇရယူႇ။ ဢၼ်ၼႆႉ တီႈၵႂႃႇတီႈမႃး ၵပ်းၵၢႆႇလူၺ်ႈလွင်ႈဢၼတ်ႉတ။ လၵ်ႉၶၼသုတ်ႈၼၼ်ႉ ရူႇပၶၼ်ႇထႃႇ ဢၼတ်ႉတႃႇၼႆႉ ပေႃးတေယဝ်ႉယဝ်ႉ မၼ်းၵေႃႈ ဝိၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ ၸင်ႇဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ။ ယွၼ်ႉပိူဝ်ႈဝႃႈ ၶၼ်ႇထႃႇႁႃႈပိူင်ၼႆႉ ဢမ်ႇမၼ်ႈၵိုမ်း၊ ၵွပ်ႈပိူဝ်ႈဝႃႈ ၶၼ်ႇထႃႇႁႃႈပိူင်ၼႆႉ ဢမ်ႇမၼ်ႈၵိုမ်းၼႆလႄႈ ၸင်ႇလႆႈပဵၼ်တုၵ်ႉၶ။ ယွၼ်ႉပိူဝ်ႈဝႃႈ တုၵ်ႉၶၼၼ်ႉၼႆႉ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆ ၸင်ႇလႆႈႁွင်ႉဝႃႈ မၼ်းပဵၼ်ဢၼတ်ႉတ။ တီႈၵႂႃႇတီႈမႃး ၼႂ်းရူႇပၶၼ်ႇထႃႇ ဢၼတ်ႉတႃႇၼၼ်ႉ ဝိၺႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇ သင်ႇၶႃႇရ ၸိူဝ်းၼၼ်ႉ ၼႂ်းၶၼ်ႇထႃႇႁႃႈပိူင်ၼၼ်ႉ တီႈတႄႉမၼ်းပဵၼ်ဢၼတ်ႉတၼၼ်ႉ။ ၼႆႉ ၽြႃးပဵၼ်ၸဝ်ႈႁေႃး ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ ပေႃးႁေႃးၵပ်းၵၢႆႇလူၺ်ႈလွင်ႈ ဢၼတ်ႉတလၵ်ႉၶၼသုတ်ႈ ယုၵ်ႉဢၼ်ဝႃႈၼၼ်ႉ ပဵၼ်ႁိုဝ်လႃႇ။ ဢၼ်တီႈႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ပဵၼ်တူဝ်ႁဝ်းၼႆႉ တီႈတႄႉဢမ်ႇၸႂ်ႈဝႃႈ ပဵၼ်ယုၵ်ႉၵူၺ်းဝႃႈ။ ၼႂ်းသၽႃႇဝယုၵ်ႉထၢတ်ႈၼၼ်ႉ ပဵၼ်ႁိုဝ်လႃႇ။ ပေႃးဢဝ်ၼႂ်းယုၵ်ႉထၢတ်ႈ ၼႂ်းပရမတ်ႉထဝႃႈတႄႉ ပေႃးၼင်ႈလပ်းတႃတႅၼ်ႈ မၼ်းမီးလွင်ႈတၢင်းၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸုမ်းယွတ်ႇပဵၼ်လူႉၼႆႉ ဢၼ်ၼႆႉမၼ်းပဵၼ်သၽႃႇဝယုၵ်ႉ ယုၵ်ႉထၢတ်ႈဝႃႈ။ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ မီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လၵ်းဝႃႈ။ မၼ်းသိုပ်ႇပဵၼ်သိုပ်ႇလူႉ သိုပ်ႇပဵၼ်သိုပ်ႇလူႉ။ ယွၼ်ႉပိူဝ်ႈဝႃႈ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉလႄႈ ၸင်ႇလႆႈပဵၼ်တုၵ်ႉၶ ၶၢၼ်ၸႂ်လူင်။ လွင်ႈတၢင်းသမ်ႇမႃႇတိတ်ႉထိၼႆႉ ၶဝ်ၵေႃႈႁၼ်ဢၼ်ၼႆႉဝႃႈ။ သမ်ႇမႃႇသင်ႇၵပ်ႉပ ဝူၼ်ႉတႅပ်းတတ်းသိၼ်ၸႂ်ဝႃႈ မၼ်းဢမ်ႇၸႂ်ႈတူဝ်ႁဝ်းလူးၼႆႉ မၼ်းပဵၼ်ဢၼတ်ႉတ။ ဢၼ်ၼႆႉ ၼႂ်းရူႇပၶၼ်ႇထႃႇ ဢၼတ်ႉတၼၼ်ႉ ၵွပ်ႈပိူဝ်ႈ ဢၼိၸ်ႉၸလႄႈ တုၵ်ႉၶၼႆႉ မၼ်းတိုၼ်းႁဵတ်းၵၢၼ်ဝႆႉယူႇသေႇသေႇ။ လွင်ႈတၢင်းဢၼိၸ်ႉၸလႄႈ တုၵ်ႉၶၼႆႉ ႁဝ်းၵေႃႈဢမ်ႇၸႂ်ႈဝႃႈ လုၵ်ႉၵႂႃႇမၢတ်ႈႁႂ်ႈပဵၼ် ဢၼိၸ်ႉၸ တုၵ်ႉၶ ဢမ်ႇၸႂ်ႈ။ တီႈဢၼ်မၼ်းၸဵပ်းယူႇၵေႃႈ ၵမ်းမၼ်းလႅၵ်ႈလၢႆႈၶၢႆႉၵႂႃႇၼၼ်ႉၵေႃႈ မၼ်းပဵၼ်ဢၼိၸ်ႉၸ ႁင်းမၼ်းယူႇယဝ်ႉ။ ၵမ်းၸဵပ်းၵမ်းသႅပ်ႇၼၼ်ႉ တီႈဢၼ်မၼ်းမီးလွင်ႈတၢင်းၶၢၼ်ၸႂ်ၼႃႇ မၼ်းၵေႃႈပဵၼ်တုၵ်ႉၶ ႁင်းမၼ်းယူႇယဝ်ႉ။ လွင်ႈတၢင်းဢၼိၸ်ႉၸလႄႈ တုၵ်ႉၶၼႆႉ တူၺ်းဢမ်ႇတူၺ်း မၢတ်ႈဢမ်ႇမၢတ်ႈၵေႃႈ မၼ်းတိုၼ်းပဵၼ်ႁင်းမၼ်း။ ၵူၺ်းၵႃႈ ဢၼ်ဢမ်ႇႁူႉလႆႈလႄႈ လွင်ႈတၢင်းတႅပ်းတတ်းသိၼ်ၸႂ်ဝႃႈ မၼ်းဢမ်ႇၸႂ်ႈၶွင်ႁဝ်း ဢၼတ်ႉတၼႆႉ ဢၼ်ၼႆႉႁဝ်းဢမ်ႇႁူႉလႆႈဝႃႈ။ ပေႃးပုတ်ႉထၶမ်းၽြႃးပဵၼ်ၸဝ်ႈ ႁဝ်းဢမ်ႇႁေႃးပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈ ၼႆႉၵေႃႈ ႁဝ်းဢမ်ႇႁူႉလႆႈၼင်ႇၵဝ်ႇဢႃႈ။ ၵွပ်ႈပိူဝ်ႈၼၼ်ၼႃႇ ၼႂ်းရူႇပၶၼ်ႇထႃႇ ဢၼတ်ႉတ ဝိၺၢၼ်ႇၼၶၼ်ႇထႃႇ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ႁေႃးၵပ်းၵၢႆႇလူၺ်ႈလွင်ႈ ဢၼတ်ႉတလၵ်ႉၶၼသုတ်ႈ ၵပ်းၵၢႆႇလူၺ်ႈလွင်ႈ ရုပ်ႈထၢတ်ႈ ၼၢမ်ႇထၢတ်ႈ ၵပ်းၵၢႆႇလူၺ်ႈလွင်ႈ ဢၼတ်ႉတ ၵဵဝ်ႇၵပ်းလူၺ်ႈလွင်ႈ ရုပ်ႈထၢတ်ႈ ၼၢမ်ႇထၢတ်ႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတၼႆႉ။ ဢၼ်ယုၵ်ႉ ဢၼ်ႁဝ်းဝႃႈၼၼ်ႉ ဢၼ်တီႈႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ၸိူဝ်းၼႆႉၼႆႉ မၼ်းဢမ်ႇၸႂ်ႈဝႃႈ မၼ်းပဵၼ်သၽႃႇဝယုၵ်ႉ။ ဢၼ်တီႈဢဝ်မႃးပဵၼ်ၶွင်ၵဝ်ၼႆႉ မၼ်းပဵၼ်တူဝ်သမုတယသဵတ်ႈၸႃႇ ပဵၼ်ဢတ်ႉတတိတ်ႉထိ။ ပေႃးဢမ်ႇမီးၵဝ်ၼႆၵေႃႈ ဢတ်ႉတတိတ်ႉထိၼႆႉ မၼ်းတေတူၵ်းၵႂႃႇၼႃႇ။ ဢၼ်ဢမ်ႇမီးၵဝ်ၼႆႉ တႃႇတေဢဝ်ဢတ်ႉတတိတ်ႉထိဢွၵ်ႇၼၼ်ႉ ပဵၼ်ဢၼတ်ႉတ။ တႃႇတေဢွၵ်ႇၼၼ်ႉ ဢဝ်ဢၼတ်ႉတၵွၵ်းဢွၵ်ႇဢတ်ႉတၼၼ်ႉၼႃႇ။ ဢဝ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ ၵွၵ်းဢွၵ်ႇႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ ၽြႃးပဵၼ်ၸဝ်ႈႁေႃးၵပ်းၵၢႆႇလူၺ်ႈလွင်ႈ ဢၼတ်ႉတလၵ်ႉၶၼသုတ်ႈ ယဝ်ႉၼႆၵေႃႈ ထိုင်တီႈၸဝ်ႈၵေႃးလၼ်ႇယၼႆႉ ပေႃးပဵၼ်ရႁၢၼ်းတႃႇၵႂႃႇၼႆႉ မိူဝ်ႈၶမ်ႈၶိုၼ်းလိူၼ်ပႅတ်ႇလွင်ႈၼိုင်ႈၶမ်ႈမၼ်းၼႃႇ ၸဝ်ႈဝပႃႉၼႆႉ ၸင်ႇလႆႈတူၵ်းပဵၼ်သေႃးတႃႇပၼ်ႇၵႂႃႇ။ ၽြႃးပဵၼ်ၸဝ်ႈသမ်ႉၶိုၼ်းသိုပ်ႇႁေႃး ႁေႃး ႁေႃးၵႂႃႇ တေႃႇထိုင်လိူၼ်ပႅတ်ႇလွင်ႈႁႃႈၶမ်ႈၼႆႉၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇသဵင်ႈသဵင်ႈ။ ၸဝ်ႈၵေႃးလၼ်ႇယ ၸဝ်ႈဝပႃႉ ၸဝ်ႈၽတ်ႉတိယ ၸဝ်ႈမႁႃႇၼၢမ်ႇ ၸဝ်ႈဢသၸ္ၸိ ပၼ်ႇၸဝၵ်ႉၵီႇႁႃႈၸဝ်ႈၼႆႉ ပဵၼ်သႃႇသၼသၢၵ်ႈသေႇ ၶွင်မုၼ်ၶမ်းၽြႃးပဵၼ်ၸဝ်ႈႁဝ်းၼၼ်ႉလႄႈ။ ဢၼ်ၼႆႉမၼ်းပဵၼ်သၢၵ်ႈသေႇဝႆႉ ဢွၼ်တၢင်းတီႈၽြႃးပဵၼ်ၸဝ်ႈႁဝ်း ႁေႃးဢၼတ်ႉတလၵ်ႉၶၼသုတ်ႈၼၼ်ႉ လုၵ်ႉတီႈဢၼ်ၼၼ်ႉမႃး လုၵ်ႉတီႈဢၼ်ႁေႃးပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉၼႃႇ။ ၼႆႉ ဢၼ်ႁဝ်းႁႃးၸင်ႇလႆႈမႃးၵျၢင်ႉတိုဝ်းၵမ်ယူႇ ၽွင်းယၢမ်းမိူဝ်ႈလဵဝ်။ ၵေႃႈၼႆ ၵႃႈပၢၼ်ၽွင်းယၢမ်းလဵဝ်ၼႆႉ ၽႂ်သမ်ႉၵႂႃႇၶူၼ်ႉလႆႈႁႃလႆႈမႃးလႃႇ။ ဢၼ်ၵႂႃႇၶူၼ်ႉႁႃလႆႈမႃးၼၼ်ႉၼႆႉၵေႃႈ ပဵၼ်ပေႃႈဝုၼ်ႇထီးႁဝ်းၼၼ်ႉၼႃႇ၊ ပေႃႈဝုၼ်ႇထီးဝိၸိတထမ်ႇမ။ ၵေႃႈပဵၼ်ႁူဝ်ပဝ်ႈလူင်ၼႃႇ ဢၼတ်ႉတဝိပသ်သၼႃႇ ဢၼတ်ႉတဝိပသ်သၼႃႇၵမ်ႇမထၢၼ်း ၵူႈတီႈၵူႈတၢင်း။ ဢၼ်ၼႆႉဢဝ်မႃးသင်ႇမႃးသွၼ်ႁဝ်း ယဝ်ႉၵေႃႈမႃးသပ်းလႅင်း မွၵ်ႇၼႄႁဝ်း။ ၼႆႉၵေႃႈႁဝ်းလႆႈမႃး ဢဝ်မႃးသင်ႇမႃးသွၼ် ၵပ်းၵၢႆႇလူၺ်ႈလွင်ႈ ႁႂ်ႈမၼ်းပေႃးလူမ် ႁႂ်ႈမၼ်းပေႃးႁူႉငၢႆႈ မၢၼ်ႇငၢႆႈ တူၺ်းငၢႆႈၼၼ်ႉ မႃးယေႃႈၼႃႇ ႁႂ်ႈမၼ်းပေႃးတေပွင်ႇသႅင်လႅင်းသႂ်။ ပေႃးမၼ်းယေႃႈတႄႉ မီးသၢမ်တူဝ်ၼၼ်ႉၼႃႇ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ။ တူဝ်ႁဝ်းၼႆႉ မၼ်းဢမ်ႇမီး မၼ်းပဵၼ်သၽႃႇဝရုပ်ႈ။ ၸႂ်ႁဝ်းၼႆႉ မၼ်းဢမ်ႇမီး မၼ်းပဵၼ်သၽႃႇဝၼၢမ်ႇ ဝေႇတၼႃႇ။ ၸဵပ်းႁဝ်းၼႆႉ မၼ်းဢမ်ႇမီးၼႆႉ မၼ်းပဵၼ်ဝေႇတၼႃႇ။ ပေႃးမၼ်းဢမ်ႇၸႂ်ႈတူဝ်ႁဝ်းၼႆႉ ႁၢမ်ႈပဵၼ်ရုပ်ႈ။ ရုပ်ႈၼၼ်ႉ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉတိၵ်းတိၵ်း။ ဢၼ်မၼ်းၽုတ်းပေႃႇတီႈၼႂ်းၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇၼၼ်ႉ ၼၼ်ႉပဵၼ်သၽႃႇဝရုပ်ႈ။ သၽႃႇဝဝိၺ်ႇၺၢၼ်ႇၼၼ်ႉ ၵႂႃႇႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈ မၼ်းဢမ်ႇၸႂ်ႈၸႂ်ႁဝ်းၼႆႉၼႃႇ။ ဢၼ်ႁူႉၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈၼႆႉ ပဵၼ်ၼၢမ်ႇထၢတ်ႈ။ ၼၢမ်ႇထၢတ်ႈၼႆႉသမ်ႉပဵၼ်ႁိုဝ်လႃႇ၊ ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈ သၼ်ႇဝႆၶူမ်းတႆႇ ဢၼ်ၼႆႉပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း ဢမ်ႇဝႃႈလႆႈ ဢၼတ်ႉတ။ မႆႈၵတ်းဢုၼ်ႇၼၢဝ်ၼႆႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး ဢမ်ႇဝႃႈလႆႈ ဢၼတ်ႉတ။ ၼၵ်းၶႅင်ဢွၼ်ႇဝဝ် ပဵၼ်ပထဝီႇထၢတ်ႈ ဢမ်ႇဝႃႈလႆႈ ဢၼတ်ႉတ။ ၸပ်းယၢႆႈၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ ဢမ်ႇဝႃႈလႆႈ ဢၼတ်ႉတ။ ၸင်ႇဝႃႈ ပေႃးမၼ်းၽုတ်းပေႃႇမႃးတီႈတူဝ် ဢမ်ႇၸႂ်ႈတူဝ်ၵဝ်။ ဢတ်ႉတသမ်ႉဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ဢၼ်ၼႆႉပဵၼ်ႁဵတ်ႇႁၢၵ်ႈဢၵျွင်းတုၵ်ႉၶ။ ဢၼတ်ႉတသမ်ႉဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ မၼ်းပဵၼ်ဢၼတ်ႉတ။ ၸင်ႇလႆႈဢဝ်လွင်ႈတၢင်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၵေႃႈသမ်ႉပိုင်ႈဢိင်လိူဝ်သေ ဢရိယသဵတ်ႈၸႃႇသီႇပိူင်ဢႃႉ ၶဝ်မႃးၵိုၵ်းၸွမ်းၼင်ႇၵဝ်ႇဢႃႉ။ ၶဝ်မႃးႁၼ် ၶဝ်မႃးႁူႉ ၶဝ်မႃးသႂ်ႇၸွမ်း ယဝ်ႉၵေႃႈ ဢဝ်ဢရိယမၵ်ႉၵပႅတ်ႇပိူင် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပဵၼ်ၵေႃႉဢၼ်ႁၼ်ၼႆႉ ၵေႃႉဢၼ်ဝူၼ်ႉၼႆႉ မႃးႁဵတ်းၵၢၼ်မၼ်းၼင်ႇၵဝ်ႇ။ တႃႇတေၵိူတ်ႇၶိုၼ်ႈမႃး လွင်ႈဢၼတ်ႉတၼႆႉၵေႃႈ ၸင်ႇဝႃႈ တီႈၼႆႈ ထမ်းမီးၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၵေႃႈ ႁႂ်ႈႁဝ်းပေႃးႁူႉ ဢၼ်ဝႃႈၼၼ်ႉ။ ထမ်းမီးႁၼ် ႁၼ်ဢၼ်တႄႉ၊ ထမ်းၸႂ်ႈႁူႉဢၼ်တႄႉၼၼ်ႉၼႃႇ။ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉၼႆႉ ပဵၼ်သင်လႃႇ၊ မိတ်ႉသႃႇတိတ်ႉထိ ႁၼ်ၽိတ်း ဝူၼ်ႉၽိတ်း၊ ႁၼ်ဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း၊ ဢၼ်ၼႆႉ ႁွင်ႉဝႃႈ တၢင်းႁၼ်ၽိတ်း။ ပေႃးမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်းၼႆၵေႃႈ တၢင်းဝူၼ်ႉၽိတ်းၵေႃႈ မႃးၸွမ်းဢႃႈ၊ မိတ်ႉသႃႇသင်ႇၵပ်ႉပ။ ပေႃးၼၼ်ၵေႃႈ ၼိုင်ပၼ်ၼႆ ၽိုၼ်ႉပၼ်ၼႆ ၶၢႆႉပၼ်ၼႆ ယၢႆႈပၼ်ၼႆ ပိုတ်ႇတႃၼႆ မိုၼ်းတႃၼႆ မွင်းၶိင်ႇ မွင်းၶၢဝ်း မွင်းယၢမ်းၼႆၼႃႇ။ ပေႃးတၢင်းႁၼ်ၽိတ်းမႃးၵေႃႈ တၢင်းဝူၼ်ႉၽိတ်းၵေႃႈ မႃးၸွမ်းဢႃႈ။ ၼင်ႇႁိုဝ်လႄႈ ဢမ်ႇႁႂ်ႈမၼ်းဝူၼ်ႉၽိတ်းႁၼ်ၽိတ်းယူႇတိၵ်းတိၵ်းၼႆၸိုင် တေလႆႈႁဵတ်းႁိုဝ်လႃႇ။ တေလႆႈဢဝ်သမ်ႇမႃႇတိတ်ႉထိ တၢင်းႁၼ်လႄႈ တၢင်းဝူၼ်ႉမၢၼ်ႇမႅၼ်ႈၼႆႉ ၵိုၵ်းၸွမ်း တၢင်းႁၼ်ၽိတ်းလႄႈ ဝူၼ်ႉၽိတ်းဢႃႈ။ ႁူဝ်ၸဵပ်း ႁူဝ်ဢမ်ႇမီး၊ ၸဵပ်း ၸဵပ်းၼႆႉ ပဵၼ်တုၵ်ႉၶ ဢမ်ႇဝႃႈလႄႈ ဢၼတ်ႉတ။ ၶႃၶိုၼ်ႈ ၶႃဢမ်ႇမီး၊ ၸဵပ်း ၸဵပ်းၼႆႉ ပဵၼ်တုၵ်ႉၶ ဢမ်ႇဝႃႈလႄႈ ဢၼတ်ႉတ။ ၵူၼ်ႈၸဵပ်း ၵူၼ်ႈဢမ်ႇမီး၊ ၸဵပ်း ၸဵပ်းၼႆႉ ပဵၼ်တုၵ်ႉၶ ဢမ်ႇဝႃႈလႄႈ ဢၼတ်ႉတ။ ဢဝ်ဢၼ်ၼႆႉလႄႈ ၵိုၵ်းၸွမ်း လွင်ႈတၢင်းႁၼ်ၽိတ်း လွင်ႈတၢင်းဝူၼ်ႉၽိတ်းဢႃႈ။ တေႃႇထိုင်ၸႂ် တေႃႇထိုင်ၸဵပ်းဢႃႈ။ သုတ်းတီႈၸဵပ်းၵေႃႈ မၼ်းဢမ်ႇၸႂ်ႈၵဝ်ၼင်ႇၵဝ်ႇ ဢၼတ်ႉတ။ တီႈၵႂႃႇတီႈမႃး ၵပ်းၵၢႆႇၼႂ်းလွင်ႈဢၼတ်ႉတ လၵ်ႉၶၼသုတ်ႈ ဢၼတ်ႉတဝိပသ်သၼႃႇၼၼ်ႉ မၼ်းမီးတီႈၵႂႃႇတီႈမႃးမၼ်း ၸိူင်ႉၼၼ်ၵႃႈ။ မၢင်ၵေႃႉ တေလႆႈမႃးၵျၢင်ႉတိုဝ်းၵမ်တြႃးၵေႃႈ တေပွင်ႇၸႅင်ႈလႅင်းၸႂ်ၵၼ်ၼမ်ယူႇ။ ဢၼ်ပႆႇႁူႉပႆႇႁၼ် ပႆႇလႆႈထွမ်ႇလႆႈယိၼ်း ပႆႇလႆႈၵျၢင်ႉတိုဝ်းၵမ်တႄႉတႄႉ ၸိူဝ်းၼၼ်ႉ။ ပေႃးတေဝႃႈတႄႉ ဝႃႇတ ပုတ်ႉထ ၶမ်းၽြႃးပဵၼ်ၸဝ်ႈၼႆႉ မၼ်းပဵၼ်ဢၼတ်ႉတဝႃႇတၼၼ်ႉၼႃႇ။ မၼ်းယဝ်ႉတႄႉဝႃႈ ၵူၼ်းၼႆႉ မၼ်းတေၵႂႃႇပိၼ်ႇပဵၼ်ၸိူင်ႉႁိုဝ်၊ မၢင်ပွၵ်ႈၵေႃႈ ပွႆႇဝၢင်းၼႆၵေႃႈ မၼ်းပဵၼ်ဢၼတ်ႉတၼင်ႇၵဝ်ႇ။ ၵွင်ၼၵ်းလူင်ၼႆႉ ဝၢင်းလႄႈ ယႃႇပေဝူၼ်ႉတိၵ်းတိၵ်း၊ မၼ်းဢမ်ႇၸႂ်ႈၶွင်ႁဝ်းဢီႈဢၼ်၊ ယႃႇၸႂ်လွင်ႈလူႉ ယႃႇပေၸႂ်တိတ်းၸႂ်ၸပ်းၸႂ်ပႅၼ်း၊ ဢၼ်လႂ်ၵေႃႈ မၼ်းဢမ်ႇၸႂ်ႈၶွင်ႁဝ်းဢီႈဢၼ်။ ၼႆႉၵေႃႈ မၼ်းပဵၼ်သၽႃႇဝဢၼတ်ႉတၼင်ႇၵဝ်ႇ။ ၼၼ်ႉၵေႃႈ ၵူႈၸိူဝ်ႉၵူႈလွင်ႈ တီႈမၼ်းပဵၼ်ယူႇၼၼ်ႉၼႆႉ မၼ်းၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈ လူႉၵႂႃႇၵူၺ်းၼင်ႇၵဝ်ႇ၊ ဢမ်ႇႁူႉပိူင်ၽွင်းငမ်းၼိူဝ်မၼ်းလႆႈ။ ၼႆႉၵေႃႈ မၼ်းပဵၼ်သၽႃႇဝဢၼတ်ႉတၼင်ႇၵဝ်ႇ။ သဵင်လီၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈ လူႉၵႂႃႇၵူၺ်းၼင်ႇၵဝ်ႇ။ ၼႆႉၵေႃႈ ပဵၼ်သၽႃႇဝဢၼတ်ႉတၼင်ႇၵဝ်ႇ။ သဵင်ဢၼ်ဢမ်ႇလီၼၼ်ႉၼႆႉၵေႃႈ ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈ လူႉၵႂႃႇၵူၺ်းၼင်ႇၵဝ်ႇ။ ၼႆႉၵေႃႈ မၼ်းပဵၼ်သၽႃႇဝဢၼတ်ႉတၼင်ႇၵဝ်ႇ။ တေလႆႈဝႃႈ ဝႃႇတ ၶေႃႈသင်ႇၵႂၢမ်းသွၼ် ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ဢၼတ်ႉတဝႃႇတ။ ၵေႃႈဝႃႈ ပဵၼ်ၸဝ်ႈဢၼတ်ႉတၼႆၵေႃႈဝႃႈ ၵွပ်ႈပိူဝ်ႈသင်လႃႇ ထမ်းတင်းမူတ်းတင်းသဵင်ႈၼၼ်ႉၼႆၵေႃႈ မၼ်းၵေႃႈပဵၼ်ဢၼတ်ႉတၵူၺ်းၼင်ႇၵဝ်ႇ။ မၼ်းပဵၼ်ဢၼတ်ႉတၸိူင်ႉႁိုဝ်လႃႇ၊ သပ်ႉပေႇ ထမ်ႇမႃႇ ဢၼိၸ်ႉၸႃႇ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ သင်ႇၶႃႇရတင်းမူတ်းတင်းသဵင်ႈၼႆႉ ဢမ်ႇမၼ်ႈၵိုမ်း။ ယွၼ်ႉပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼႆလႄႈ မၼ်းၸင်ႇတေပဵၼ်တုၵ်ႉၶ။ ထမ်းတင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတ၊ ႁွင်ႉဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ၸင်ႇဝႃႈ ထမ်း ၶေႃႈသင်ႇၵႂၢမ်းသွၼ် ၶွင်မုၼ်ၶမ်းၽြႃးၼၼ်ႉၵေႃႈ ၶႂ်ႈဝႃႈလွင်ႈဢၼတ်ႉတၵူၺ်းၼင်ႇၵဝ်ႇ။ မၼ်းပဵၼ်ဢၼတ်ႉတၵူၺ်းၼင်ႇၵဝ်ႇ။ ၶေႃႈလႂ်ႁူဝ်လႂ်ၵေႃႈ ၼႂ်းထမ်း 84,000 ၼၼ်ႉ ႁွင်ႉဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ ၼႆၼႃႇ။ မိူၼ်ၼင်ႇ ဢရိယႃႇသင်ႇၶႃႇၶဝ်ၸဝ်ႈ ၸဝ်ႈရႁၢၼ်းတႃႇၶဝ်ၼႆႉၵေႃႈ ၵွပ်ႈပိူဝ်ႈႁူႉႁၼ်လွင်ႈတၢင်းဢၼတ်ႉတၼႆႉ မၼ်းၸင်ႇတေပဵၼ်ၸဝ်ႈဢရိယႃႇ ၶိုၼ်ႈမႃးပဵၼ်ၸဝ်ႈဢရိယႃႇ ၶိုၼ်ႈမႃးပဵၼ်ဢရထၽူဝ်ႇၼင်ႇၵဝ်ႇ။ တေလႆႈဝႃႈ ၽြႃးၵေႃႈပဵၼ်ၸဝ်ႈဢၼတ်ႉတ၊ ၶေႃႈသင်ႇၵႂၢမ်းသွၼ်မၼ်းၸဝ်ႈၵေႃႈပဵၼ်ဢၼတ်ႉတ။ လုၵ်ႈႁၵ်ႉပုတ်ႉထၶမ်းၽြႃးပဵၼ်ၸဝ်ႈ ဢၼ်ယၢင်ႈၸွမ်းသဵၼ်ႈတၢင်းမၼ်းၸဝ်ႈၼၼ်ႉၼႆႉၵေႃႈ ပဵၼ်ၸဝ်ႈဢၼတ်ႉတ။ ဢၼ်ႁဝ်းတုၵ်ႉၶယူႇ ၵူႈၽဝၸၢတ်ႈပၢၼ် ႁဝ်းဝႃႈ ၵူႈၽဝၸၢတ်ႈပၢၼ်ၼႆႉ ႁဝ်းတေဢမ်ႇတွင်းလႆႈၼင်ႇၵဝ်ႇ။ ဢၼ်ႁဝ်းတုၵ်ႉၶယူႇ မိူဝ်ႈၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ယွၼ်ႉပိူဝ်ႈသင်လႃႇ။ ယွၼ်ႉပိူဝ်ႈဝႃႈ ပဵၼ်ၵဝ် ၵဝ်ပဵၼ် မီးၵဝ် ၵဝ်မီး ၼၼ်ႉၼႃႇ မၼ်းပဵၼ်ၵဝ်ၸိူင်ႉၼႆၵၼ်ၼႃႇ ႁဵတ်းၵၢၼ် ၼၼ်ႉၵေႃႈပဵၼ်ပိူၼ်ႈ ပဵၼ်ႁဝ်း ပဵၼ်ၶဝ် ပဵၼ်ၵဝ် ၵဝ်ပဵၼ်ပေႃႈၸဝ်ႈႁိူၼ်း ၵဝ်ပဵၼ်မႄႈၸဝ်ႈႁိူၼ်း ၵဝ်ပဵၼ်ဝုၼ်ၸဝ်ႈ ၸိူင်ႉၼႆ။ ၵဝ်ပဵၼ်ပူႇၵႄႇပူႇၵၢင်ႉ၊ ၵဝ်ပဵၼ်ဢုၵ်ႉၵထ၊ ၵဝ်ပဵၼ်ၶုၼ်ဝၢၼ်ႈၶုၼ်မိူင်း၊ ၵဝ်ပဵၼ်ၶုၼ်လူၵ်ႈၵမ်ႇၽႃႇ၊ ၵဝ်ပဵၼ်ၶုၼ်လိူၼ်ၶုၼ်လၢဝ်၊ ၵဝ်ပဵၼ်ၶုၼ်ၽီၶုၼ်သၢင်။ ယွၼ်ႉပိူဝ်ႈၵဝ်ပဵၼ် ပဵၼ်ၵဝ် ပဵၼ်ၵဝ်ႁဵတ်း ၵဝ်တႄႇ ၵဝ်သၢင်ႈဝႆႉ ႁိူၼ်းလင်ၼႆႉ ဝၢၼ်ႈမိူင်းၼႆႉ လူၵ်ႈၵမ်ႇၽႃႇႁူၺ်ႇၼႆႉ လိူၼ်ၼႆႉလၢဝ်ၼႆႉ မၼ်းႁိမ်ၵၼ်ထိုင်လိူၼ်ထိုင်လၢဝ်ပုၼ်ႉၼႃႇ။ ဝတ်ႉၼႆႉၵျွင်းၼႆႉၼႃႇ ပဵၼ်ၵဝ်ႁဵတ်း ၵဝ်တႄႇ ၵဝ်သၢင်ႈဝႆႉ။ ၵဝ်မီးၼႆႉ ၵဝ်မီးပီႈမီးၼွင်ႉ ၵဝ်မီးၸိူဝ်ႉမီးၶိူဝ်း ၵဝ်မီးဢုတ်ႉၸႃႇၶူဝ်းၶွင်ငိုၼ်းၶမ်း ၵဝ်မီးလုၵ်ႈမီးလၢင်း ၵဝ်မီးရတၼႃႇ ၵဝ်မီးပိၺ်ႇၺႃႇတၢင်းႁူႉ ၵဝ်မီးလုၵ်ႈၼွင်ႉတပႄးၼမ် တေႃႇထိုင်ၵဝ်မီးဝၢၼ်ႈမီးမိူင်း ၵဝ်မီးလူၵ်ႈၵမ်ႇၽႃႇ ၵဝ်မီးမိူင်းၽီမိူင်းသၢင်ပုၼ်ႉ ၸိူင်ႉၼႆ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ် မီးၶၼ်ႇထႃႇၶွင်ၵဝ် ၵွပ်ႈပိူဝ်ႈဢၼ်ၼႆႉၼႃႇ ဢၼ်ဢွၼ်ႁဝ်းတုၵ်ႉၶ ၵူႈဝၼ်း ပူၼ်ႉသုတ်းသဵင်ႈဢိတ်းပွၵ်ႈ။ တၢင်းလင်ပူၼ်ႉမႃးၼႆႉၵေႃႈ ၵၢၼ်ၼႆႉဢမ်ႇမေႃသဵင်ႈဢိတ်းပွၵ်ႈ။ ၵၢၼ်ဢၼ်ၼႆႉၵေႃႈလူဝ်ႇႁဵတ်း ၵၢၼ်ဢၼ်ၼႃႈၵေႃႈလူဝ်ႇႁဵတ်း ဢၼ်လႂ်ၵေႃႈပဵၼ်ၵၢၼ် တၼ်းယူႇတိၵ်းတိၵ်းၼၼ်ႉၼႃႇ။ ၵမ်ႈၼမ်ၼႆႉ ၵွပ်ႈပိူဝ်ႈၵဝ်ၼႆႉ ႁဵတ်းၵၢၼ်သဵင်ႈသဵင်ႈဢႃႈ ၵွပ်ႈပိူဝ်ႈဢတ်ႉတတူဝ်ၼႆႉ။ တၢင်းၼႃႈၼၼ်ႉၵေႃႈ သမ်ႉလီမီးထႅင်ႈၵေႃႈ ၵေႃႈဢမ်ႇႁူႉ ဢၼ်ႁဝ်းလူဝ်ႇႁဵတ်းၼၼ်ႉ ၵၢၼ်ဢၼ်ယဝ်ႉၼၼ်ႉ ဢၼ်ၼႆႉ ဢွၼ်ႁဝ်းတုၵ်ႉၶၼႆႉ ဢွၼ်ႁဝ်းလႆႈမႃးၵိူတ်ႇ မႃးထဝ်ႈ မႃးပဵၼ် မႃးတၢႆၼႆႉ ၵွပ်ႈပိူဝ်ႈၵဝ် ၵွပ်ႈပိူဝ်ႈဢတ်ႉတၼႆႉ ဢွၼ်ႁဝ်းၵိူတ်ႇ ႁဝ်းထဝ်ႈ ႁဝ်းပဵၼ် ႁဝ်းတၢႆၼႆႉ ပေႃးႁဝ်းယင်းတိုၵ်ႉတေမီးလွင်ႈတၢင်းၵိူတ်ႇ ထဝ်ႈ ပဵၼ် တၢႆယူႇတိၵ်းတိၵ်းၼႆၵေႃႈ တုၵ်ႉၶယူႇတိၵ်းတိၵ်းဢႃႈ။ တၢင်းလင်ၵေႃႈတုၵ်ႉၶ မိူဝ်ႈလဵဝ်ၵေႃႈတုၵ်ႉၶ တၢင်းၼႃႈမႃးၵေႃႈ သမ်ႉတေတုၵ်ႉၶထႅင်ႈ။ သုၶ ၸူဝ်ႈၵႅပ်ႉၸူဝ်ႈၶၢဝ်းၵူၺ်းလူး ဝူၼ်ႉတူၺ်းလီလီ။ မိူၼ်ၼင်ႇႁဝ်းၶႂ်ႈလႆႈယၢင်ႇၼိုင်ႈၸိူဝ်ႉၼိုင်ႈလွင်ႈ ၵူၺ်းၵႃႈ ၵႃႈၶၼ်မၼ်းသမ်ႉယႂ်ႇ ဢၢၼ်ႇႁူဝ်လၢၼ်ႉမၼ်း ၵႃႈၸိူဝ်းႁဝ်းတေၵဵပ်းငိုၼ်းလႆႈမႃး ၸႂ်ႉၶၢဝ်းယၢမ်းပဵၼ်ဢၢၼ်ႇႁူဝ်သိပ်းသိပ်းပီဢႃႈ မိူၼ်ႁဝ်းမီးႁိူၼ်းဝႆႉလင်ၼိုင်ႈၼႆလႄႈ ႁဝ်းၸူႉငိုၼ်းႁွမ်ငိုၼ်းမႃး တႃႇတေႁဵတ်းႁိူၼ်း တေယဝ်ႉလင်ၼိုင်ႈၼႆႉ ၸႂ်ႉၶၢဝ်းယၢမ်းပဵၼ်သိပ်းသိပ်းပီၵေႃႈမီး၊ ၸႂ်ႉၶၢဝ်းယၢမ်းပဵၼ် 4-5 ပီၵေႃႈမီး၊ ၸႂ်ႉၶၢဝ်းယၢမ်းပဵၼ်ဢၢၼ်ႇႁူဝ် 20 ပီၵေႃႈမီး။ ပေႃးလႆႈမႃးၵေႃႈ ယဝ်ႉဝႆႉၼင်ႇၵဝ်ႇ။ သမ်ႉၶိုၼ်းလူဝ်ႇသိုပ်ႇႁဵတ်းယၢင်ႇထႅင်ႈ၊ သမ်ႉလူဝ်ႇႁႃလႆႈထႅင်ႈ၊ ႁႃဢၼ်မႂ်ႇထႅင်ႈၼႆၼႃႇ။ ၸွင်ႇဝႃႈ မၼ်းမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ ပွၵ်ႈၼၼ်ႉၼႃႇ။ မိူဝ်ႈဢၼ်ႁဝ်းပျေႃႇၶႂ်ႈလႆႈၵႅၼ်ႇၼႃႇ ၶႂ်ႈလႆႈ ၵေႃႈၼႆ ပေႃးလႆႈမႃးၵေႃႈ ၵႃႈၼၼ်ႉၵူၺ်းၼင်ႇၵဝ်ႇ၊ ဢၼ်မႂ်ႇသမ်ႉၵိူတ်ႇၶိုၼ်ႈမႃး သမ်ႉၶႂ်ႈလႆႈဢၼ်မႂ်ႇထႅင်ႈ။ မိူၼ်ၼင်ႇႁဝ်းၶႂ်ႈလႆႈၶူဝ်းယွင်ႈ ၶႂ်ႈလႆႈၶူဝ်းဢၼ်မီးၵႃႈမီးၶၼ် ၼႆလႄႈ ႁဝ်းဝႃႈ ၵပ်းၵၢႆႇလႄႈ လွင်ႈၶူဝ်းၼုင်ႈၶူဝ်းဝႆၼၼ်ႉၵေႃႈ ၵႃႈၶၼ်မၼ်းသမ်ႉယႂ်ႇ ပႆႇမီးငိုၼ်းသိုဝ်ႉတိူဝ်ႉ ပႆႇမီးငိုၼ်းသိုဝ်ႉတိူဝ်ႉ ၵူၺ်းၵႃႈ တေၸူႉငိုၼ်းႁွမ်လွႆးလွႆးၵွၼ်ႇ ၵွႆႈဢဝ်။ မၢင်ၽဝ်ႇၼႆႉ ႁဝ်းၵေႃႈၸႂ်ႉၶၢဝ်းယၢမ်း ဢၢၼ်ႇႁူဝ်လိူၼ်ၼူၼ်ႉ ဢၢၼ်ႇႁူဝ် 4-5-6 လိူၼ်ဢႃႈ သိုဝ်ႉလႆႈမႃး။ ပေႃးမႃးယဝ်ႉ မၼ်းၼုင်ႈဢႆႈ မၼ်းပူၼ်ႉဢႆႈ မွၵ်ႈသွင်သၢမ်ပွၵ်ႈ သီႇႁႃႈပွၵ်ႈဢႆႈ ၼမ်ၼမ်ၵေႃႈ ဢၼ်မႂ်ႇသမ်ႉပေႃႇမႃးထႅင်ႈ သမ်ႉလူဝ်ႇႁႃသိုဝ်ႉဢၼ်မႂ်ႇထႅင်ႈ။ မိူဝ်ႈႁႃၼႆႉ မၼ်းတုၵ်ႉၶၼေႃႈ၊ မိူဝ်ႈပျေႃႇၼႆႉ ပျေႃႇၼုင်ႈသွင်သၢမ်ပွၵ်ႈၵူၺ်းၼႃႇ။ ပေႃးယဝ်ႉၵေႃႈ ပေႃးဢိမ်ႇယဝ်ႉၼႃႇ။ ပေႃးႁဝ်းမႃးဝူၼ်ႉထတ်းသၢင်တူၺ်း လွင်ႈတၢင်းပျေႃႇ တၢင်းမူၼ်ႈ တၢင်းသိူဝ်းၼႆႉ ၸူဝ်ႈၵႅပ်ႉၸူဝ်ႈၶၢဝ်း။ ၵူၺ်းၵႃႈ ဢၼ်တုၵ်ႉၶ တီႈဢၼ်ႁဝ်းလႆႈႁဵတ်းလႆႈသၢင်ႈမႃးၼႆႉ မၼ်းၼမ်ၼႃႇ၊ မၼ်းၸႂ်ႉၶၢဝ်းယၢမ်းႁိုင်ၼႃႇ။ မိူၼ်ၵူၼ်းႁဵတ်းၵၢၼ်ႁဵတ်းငၢၼ်းၼၼ်ႉၼႃႇ၊ ဢၼ်ၶဝ်ႁဵတ်းၵေႃႇသၢင်ႈ ႁဵတ်းႁေႃႁဵတ်းႁိူၼ်းၸိူဝ်းၼၼ်ႉ ၶဝ်ၵေႃႈႁဵတ်းတႄႉႁဵတ်းၼႃႇ၊ ပေႃးဢမ်ႇၶၢမ်ႇလပ်းၶၢမ်ႇၼွၼ်းၼႃႇ၊ မၢင်ပွၵ်ႈၼႆႉ ႁႃငိုၼ်းႁႃၶမ်းၼႆႉၵေႃႈ ၵူၼ်းႁဵတ်းၵၢၼ်ႁဵတ်းငၢၼ်းၼႆႉ ၵၢင်ဝၼ်းၵေႃႈႁဵတ်း ၵၢင်ၶိုၼ်းၵေႃႈႁဵတ်းၼၼ်ႉၼႃႇ။ ပေႃးထိုင်တီႈ 7 ဝၼ်းမႃးႁႃႉသင် 2 ဝူင်ႈမႃးႁႃႉသင် ထုၵ်ႇငိုၼ်းမႃးၼႆႉ ငိုၼ်းတႄႉဢၢပ်ႈၼမ်ဢဝ်ၼႃႇ၊ ၵွပ်ႈပိူဝ်ႈမၼ်းလႆႈဝိူၵ်ႇလၢႆဝၼ်းၼေႃႈလူး။ ဝၼ်းလႂ် 200-300 ႁႃႉ 400-500 ဢၼ်ၼႆႉလႄႈ ႁဝ်းဝႃႈ ၵေႃႈလႆႈဝိူၵ်ႇၵမ်းၼိုင်ႈ လႆႈဢၢၼ်ႇႁူဝ်ၽၼ်းမၼ်းၼၼ်ႉၼႃႇ၊ ၵမ်းၼႆႉ 4-5 ၽၼ်းၼႃႇ။ ၵေႃႈလႆႈပေႃးၵႂႃႇဢႅဝ်ႇ ဝၼ်းၼိုင်ႈၵေႃႈ ပေႃးသဵင်ႈယဝ်ႉၼႃႇ၊ ၵႂႃႇဢႅဝ်ႇၵိၼ်ဢႅဝ်ႇလႄႇၼႆႉ ထိုင်မိူဝ်ႈၽုၵ်ႈၵၢင်ၼႂ်ၸဝ်ႉမႃး ငိုၼ်းမီးဝႃႈလႃႇ ၼင်ႈငဝ်ဝႆႉထႅင်ႈဢႃႈ၊ လူဝ်ႇၵႂႃႇႁဵတ်းၵၢၼ်ထႅင်ႈဢႃႈ။ ဢၼ်ပျေႃႇၼႆႉ ပျေႃႇၸူဝ်ႈၵႅပ်ႉ ၸူဝ်ႈၶၢဝ်း ၸူဝ်ႈၶိုၼ်းၵၼ်ၼႃႇ။ ဢၼ်တုၵ်ႉၶၼႆႉ ၸႂ်ႉၶၢဝ်းယၢမ်းဢၢၼ်ႇႁူဝ် 10 ဝၼ်း ဢၢၼ်ႇႁူဝ်လိူၼ်မၼ်းၼေႃႈ၊ မိူၼ်ႁဝ်းၶၢႆၶဝ်ႈၶၢႆၽၵ်းၵေႃႈ ၸိူင်ႉၼင်ႇၵဝ်ႇ။ ႁဝ်းၶၢႆဢႃႇႁႃႇရ ၶဝ်ႈၶၢႆၶဝ်ႈၶၢႆၽၵ်း ၶၢႆၶူဝ်းၶၢႆလဵင်းၼႆၵေႃႈ ၵႃႈၸူဝ်ႈတေလႆႈၸူႉငိုၼ်းလႆႈ ပဵၼ်ၵွၼ်ႈပဵၼ်ၵမ် ၵႃႈၸူဝ်ႈတေလႆႈၸူႉလႆႈ ၸႂ်ႉၶၢဝ်းယၢမ်း ဢၢၼ်ႇႁူဝ်ဝူင်ႈ ႁူဝ်လိူၼ် ႁူဝ်ပီမၼ်း ႁူဝ်လိူၼ်မၼ်း ပေႃးလႆႈမႃးယဝ်ႉ ႁဝ်းမိူဝ်းဢႅဝ်ႇ ႁဝ်းမိူဝ်းလႄႇ ပေႃးၵႂႃႇဢႅဝ်ႇမူတ်းသေ သမ်ႉလူဝ်ႇပွၵ်ႈၶိုၼ်းမႃးႁဵတ်းၵၢၼ်ထႅင်ႈ။ မိူဝ်ႈပျေႃႇၼႆႉ ပျေႃႇၸူဝ်ႈၵႅပ်ႉၸူဝ်ႈၶၢဝ်းၵၼ်ၼႃႇ။ ဢၼ်ႁဝ်းႁဵတ်းၵၢၼ်မႃးၼၼ်ႉ ၸႂ်ႉၶၢဝ်းယၢမ်း တင်းဝၼ်းတင်းၶိုၼ်း။ ပိူၼ်ႈၼွၼ်းဢမ်ႇလႆႈၼွၼ်း ပိူၼ်ႈလပ်းဢမ်ႇလႆႈလပ်း ပိူၼ်ႈလိုဝ်ႈဢမ်ႇလႆႈလိုဝ်ႈ ၵႃႈလႆႈၶတ်းၸႂ်ႁဵတ်း။ ထိုင်တီႈပျေႃႇထိုင်မူၼ်ႈမႃးၵေႃႈ ၵမ်းလဵဝ်ၼႃႇ ပျေႃႇၸူဝ်ႈၵႅပ်ႉၸူဝ်ႈၶၢဝ်း ပေႃးယဝ်ႉ သမ်ႉလူဝ်ႇတုၵ်ႉၶထႅင်ႈၼႆ။ ဢၼ်ၼႆႉ ႁဝ်းဝႃႈ တူဝ်တႅၵ်ႈ ဢီႈလီဢွၼ်ႇဢွၼ်ႇၵႃႈ ဢၼ်တႅၵ်ႈၼႆႉ မၼ်းမီးၼမ်ၼႃႇ။ ဢၼ်ၼႆႉ ႁဝ်းဝႃႈ လွင်ႈၽေးၽႆး တီႈဢၼ်ႁဝ်းလႆႈမႃး ၵိူတ်ႇမႃး တႃႇတေႁဵတ်းတေႁႃ ၼႂ်းလေႃးၵၼႆႉ ၼႂ်းၵၢၼ်ၵူၼ်းၼၼ်ႉဝႃႈၼႆႉ မၼ်းမီးမိူဝ်ႈသဵင်ႈဢီႈပွၵ်ႈလူး မီးမိူဝ်ႈတၼ်းဢီႈပွၵ်ႈ မီးမိူဝ်ႈယဝ်ႉဢီႈပွၵ်ႈၼႃႇ ၵၢၼ်ၵူၼ်းၼၼ်ႉဝႃႈၼႆႉ။ ဢၼ်ႁဝ်းပျေႃႇတႄႉတႄႉၵေႃႈ မိူဝ်ႈဢၼ်ႁဝ်းၵိၼ်လႄႈ မိူဝ်ႈႁဝ်းၼွၼ်းၵၼ်ၼႃႇ။ လိူဝ်သေၼၼ်ႉၼႆႉ မၼ်းပျေႃႇလူး တုၵ်ႉၶၵၼ် တင်းဝၼ်းတင်းဝၼ်းၼႃႇ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းထွမ်ႇတူၺ်းမွၵ်ႈၶႃႈၼႆႉၵေႃႈ ႁဝ်းပေႃးလီဢိမ်ႇၼႃႇဝႃႈ။ ၶႂ်ႈပူၼ်ႉဝႆးဝႆးဢႃႈ ပေႃးမၼ်းပူၼ်ႉလႆႈတႄႉ ၸဵဝ်းပူၼ်ႉၵေႃႈၸဵဝ်း ၸဵဝ်းပူၼ်ႉတုၵ်ႉၶဝႆးဢႃႈ။ ၸဵဝ်းပူၼ်ႉတုၵ်ႉၶ ပေႃးၸဵဝ်းပူၼ်ႉၵေႃႈ ပေႃးႁဝ်းမႃးထွမ်ႇတူၺ်း ၸင်ႇဝႃႈ ပေႃးႁဝ်း လွင်ႈတၢင်းၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇၼႆႉ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁဝ်းယႃႇပေၵူဝ်မၼ်း။ ဢူၺ်း မၼ်းၵႂႃႇတိၵ်းတိၵ်း။ ပေႃးႁဝ်းယိူၼ်ႉယၢပ်ႇၵေႃႈ ႁဝ်းယိူၼ်ႉတုၵ်ႉၶလႆႈၵေႃႈ ႁဝ်းတေထိုင်တီႈသုၶ။ ပေႃးႁဝ်းၶၢမ်ႇယၢပ်ႇလႆႈၵေႃႈ ႁဝ်းတေထိုင်တီႈသႃႇ။ ၸင်ႇဝႃႈ ၵူၼ်းႁဝ်းၼႆႉ မၼ်းပၢႆႈတုၵ်ႉၶ တင်းဝၼ်းတင်းၶိုၼ်းၼႃႇ။ ဢၼ်ၼႆႉ ႁဝ်းသမ်ႉမႃးႁဵၼ်းႁူႉ တႃႇတေယူႇၸွမ်းမၼ်းၼႃႇ။ ၵွပ်ႈပိူဝ်ႈၸိူင်ႉၵေႃႈ ပၢႆႈမၼ်းဢမ်ႇပူၼ်ႉလႆႈဢႃႈ၊ မၼ်းမိူၼ်ငဝ်းလႅၼ်ၸွမ်းၵူၼ်းႁဝ်းဢႃႈ တုၵ်ႉၶၼႆႉ။ ပၢႆႈၸိူင်ႉၵေႃႈ ပၢႆႈၵေႃႈဢမ်ႇပူၼ်ႉ။ မိူဝ်ႈႁဝ်းယင်းတိုၵ်ႉမီးမိုဝ်းမီးၶႃ ယင်းတိုၵ်ႉမီးဝႃႇမီးႁႅင်းၼႆၵေႃႈ ဢၢပ်ႈမၼ်းၼင်ႇပၢႆႈလႆႈ ပဵၼ်ပွၵ်ႈပဵၼ်ၵမ်းဢႃႈ။ ပိူဝ်ႈၵႃႈဝၼ်းၼိုင်ႈ ၸဝ်ႉၸဝ်ႉမႃးၼႆႉ ဝေႇတၼႃႇ လွင်ႈတၢင်းၸဵပ်း ယေႃးၵႃႇမၼီႇၸၢင်ႇယဝ်ႉၼႆတႄႉ ၼင်ႈၵေႃႈၸဵပ်း လုၵ်ႉၵေႃႈၸဵပ်း ပႆၵေႃႈၸဵပ်း ၵႂႃႇၵေႃႈၸဵပ်း ၵိၼ်ၵေႃႈၸဵပ်း ၵဵဝ်ႉၵေႃႈၸဵပ်းမႃးတႄႉ ပေႃးႁဝ်းဢမ်ႇၽိုၵ်းဝႆႉလႃးလႃးၼႆႉ ႁဝ်းတေဢမ်ႇမေႃဝႆႉဝၢင်းၸႂ်။ ၸင်ႇဝႃႈ ႁဝ်းတေလႆႈမႃးၽိုၵ်းဝႆႉ မိူဝ်ႈၶိင်ႇၶႃႈၶၢဝ်းယၢမ်းႁဝ်းမီး ႁဝ်းၵေႃႈႁဵတ်းတိၵ်းတိၵ်း ယႃႇပေၵူဝ်။ ပေႃးႁဝ်းပေႃးယဝ်ႉၼႆ မၼ်းၵေႃႈႁၢႆၵႂႃႇၼင်ႇၵဝ်ႇ။ မိူဝ်ႈႁဝ်းႁဵတ်းၵႄႈ မၼ်းဢၢပ်ႈမိူၼ်ၼင်ႇၶႆႈၼႃႇဝႆႉ။ ၵွပ်ႈပိူဝ်ႈမၼ်းပဵၼ်တြႃးၼေႃႈ တီႈႁဝ်းမႃးႁႃမၼ်းၼႃႇ မၼ်းၵေႃႈမႃး၊ ႁဝ်းသွၵ်ႈႁႃမၼ်းၼႃႇ မၼ်းမႃးႁႃႁဝ်းၼႃႇ ၼၼ်ႉတြႃးၼၼ်ႉ။ ၵေႃႉလႂ်ႁၼ်ၸဵပ်း ၵေႃႉၼၼ်ႉႁၼ်တြႃးၼၼ်ႉၼႃႇ၊ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃးၼၼ်ႉၼႃႇ။ ၵူၼ်းႁဝ်းပေႃးဢမ်ႇႁူႉတုၵ်ႉၶ ၵေႃႈဢမ်ႇပႆႇႁူႉတြႃးၼၼ်ႉၼႃႇ၊ မၼ်းမိူၼ်ၼၼ်ၼႃႇ။ ပေႃးႁဝ်းတူၺ်း ႁဝ်းႁၼ်ယဝ်ႉၵႂႃႇ ႁဝ်းပၢႆႈမၼ်းဢမ်ႇပူၼ်ႉလႆႈလူး၊ ႁဝ်းၵေႃႈလူဝ်ႇႁဵၼ်းႁူႉယူႇၸွမ်းမၼ်းၼၼ်ႉၼႃႇ။ ပေႃးတူၺ်း တူၺ်း တူၺ်း တူၺ်းၵႂႃႇတိၵ်းတိၵ်း မၼ်းၵေႃႈႁၢႆဢႃႈ၊ မၼ်းၵေႃႈမူတ်းယူႇၼင်ႇၵဝ်ႇ။ ၸဵပ်းၼၼ်ႉ တုၵ်ႉၶၼၼ်ႉၵေႃႈ သုတ်းၼင်ႇၵဝ်ႇ။ တီႈတႄႉ တုၵ်ႉၶလႄႈၸဵပ်းၼၼ်ႉ မၼ်းပဵၼ်ၽွၼ်းဢၵျူဝ်းမၼ်းၵူၺ်း၊ မၼ်းဢမ်ႇၸႂ်ႈပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း။ ယွၼ်ႉပိူဝ်ႈမီးႁူဝ် ၸင်ႇလႆႈမီးၸဵပ်းဢႃႈ၊ ယွၼ်ႉပိူဝ်ႈမီးၶႃ ၸင်ႇလႆႈမီးၸဵပ်း။ ႁဝ်းယုမ်ႇဝႃႈ မၼ်းမီးႁူဝ် မီးၶႃ မီးမိုဝ်း မီးတူဝ်လႄႈ မၼ်းၸင်ႇလႆႈၸဵပ်းၵူၺ်း။ ပေႃးမၼ်းမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မၼ်းတေၸဵပ်းတီႈလႂ်လႃႇ။ ပေႃးႁဝ်းမေႃတတ်း မေႃဝၢင်း တီႈဝႃႈမၼ်းဢမ်ႇၸႂ်ႈၶွင်ႁဝ်းယဝ်ႉ။ ၵွပ်ႈပိူဝ်ႈဢၼတ်ႉတတႄႉ ဢၼတ်ႉတ ၵူၺ်းၵႃႈ လွင်ႈဢၼ်တၢင်းလၢတ်ႈလႄႈ လွင်ႈတၢင်းႁဵတ်း မၼ်းဢမ်ႇမိူၼ်ၵၼ်ၼၼ်ႉၼႃႇ။ဢၼတ်ႉတ ၵူၺ်းၵႃႈ တၢင်းတႂ်ႈမၼ်းပဵၼ်ဢတ်ႉတၼၼ်ႉၼႃႇ။ တၢင်းၼိူဝ်တႄႉ ဢၼတ်ႉတ၊ တၢင်းသူပ်းတႄႉ ၵူၺ်းၵႃႈ တၢင်းတႂ်ႈၼႆႉ မၼ်းပဵၼ်ဢၼတ်ႉတလူး ပဵၼ်ဢတ်ႉတၼၼ်ႉၼႃႇၼေႃႈ။ ၶႃၵဝ် ဢႅဝ်ၵဝ် တိၵ်းတိၵ်းၼၼ်ႉၼႃႇ။ ယႃႇပေၽိုၼ်ႉၵေႃႈယဝ်ႉ၊ မၼ်းၶႂ်ႈဝႃႈၸိူင်ႉ ၶႂ်ႈသေႃႇသူၼ်းၸိူင်ႉၵေႃႈယဝ်ႉဢႃႈ၊ ယႃႇပေၵူဝ် ယႃႇပေၽိုၼ်ႉ တူၺ်းၵႂႃႇတိၵ်းတိၵ်း။ ၵမ်းပေႃးယဝ်ႉ မၼ်းတေယၢႆႈၵႂႃႇၵူၺ်းၼင်ႇၵဝ်ႇ၊ မၼ်းၶၢမ်ႇလႆႈၼင်ႇၵဝ်ႇသေ။ ဢၼ်ၼႆႉၵေႃႈ ဝႃႈၵပ်းၵၢႆႇလူၺ်ႈလွင်ႈ တီႈၵႂႃႇတီႈမႃး ၵပ်းၵၢႆႇလူၺ်ႈလွင်ႈဢၼတ်ႉတၼႆႉၵေႃႈ ဢၼ်မၼ်းသပ်းလႅင်းတိုၵ်ႉလမ်တႄႉၵေႃႈ ႁဝ်းႁေႃးမႃးလၢႆဝၼ်းၼႃႇဝႃႈ၊ ႁေႃးမႃးလၢႆပွၵ်ႈၼႃႇ။ ဢၼ်ၼႆႉၵေႃႈ ဢဝ်လူမ်လူမ်ၵူၺ်းၼင်ႇၵဝ်ႇ။ ႁႂ်ႈမၼ်းၶဝ်ႈၸႂ်ငၢႆႈငၢႆႈ ဢၼ်တီႈလႆႈမႃးၵျၢင်ႉတိုဝ်းၵမ် ဢၼ်ပွင်ႇၵေႃႈ မီးဝႆႉၼမ်ယူႇ။ ၵွပ်ႈပိူဝ်ႈၼၼ် ဢၼ်ႁဝ်းဢမ်ႇႁူႉသင်လႃးလႃး ဢၼ်ႁဝ်းယင်းတိုၵ်ႉမႃးမႂ်ႇၼႆၵေႃႈ ႁဝ်းၵေႃႈ ဢၼ်လမ်ႇလွင်ႈမၼ်းတႄႉၵေႃႈ 1-2 ၸူဝ်ႈမူင်းၼႆႉ ႁႂ်ႈမၼ်းၶၢမ်ႇလႆႈၼၼ်ႉ မၼ်းမႃးၸိူဝ်ႉပဵၼ်ၸိူဝ်ႉၼႆၵေႃႈ မၼ်းမႃးတီႈတူဝ်ၵေႃႈ ႁႂ်ႈႁဝ်းၸုၼ်ႉတူဝ်၊ မႃးတီႈၸႂ် ႁႂ်ႈႁဝ်းၸုၼ်ႉၸႂ်၊ မႃးတီႈၸဵပ်းၵေႃႈ ႁႂ်ႈၸုၼ်ႉၸဵပ်း။ မၼ်းလဵၼ်ႈလဵဝ် သၢမ်တူဝ်ၼႆႉၵူၺ်း မၼ်းဢမ်ႇၵႂႃႇတၢင်းလႂ်။ ၵမ်းမႃးတူဝ် ၵမ်းမႃးၸႂ် ၵမ်းမႃးၸဵပ်းၵူၺ်းၼင်ႇၵဝ်ႇ။ မႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်လူး ဢၼတ်ႉတ။ မႃးတီႈၶႃၵေႃႈ ဢမ်ႇၸႂ်ႈၶႃၵဝ်လူး ဢၼတ်ႉတ။ မႃးတီႈဢႅဝ်ၵေႃႈ ဢမ်ႇၸႂ်ႈဢႅဝ်ၵဝ်လူး ဢၼတ်ႉတ။ မႃးတီႈတွင်ႉၵေႃႈ တွင်ႉၼႆႉၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ မႃးတီႈၸႂ်ၵေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ မၼ်းၸဵပ်းၵႂႃႇသဵင်ႈသဵင်ႈၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ ၵေႃႈဢမ်ႇလူဝ်ႇမီးသင်ၼမ် ဝူၼ်ႉၸိူင်ႉၼႆၵူၺ်းၼင်ႇၵဝ်ႇ။ ပေႃးဝူၼ်ႉႁဵတ်းၸိူင်ႉၼႆၵႂႃႇတိၵ်းတိၵ်း ဢၼ်ႁၼ်ယဝ်ႉဢၼ်ဝူၼ်ႉ ဢၼ်ဝူၼ်ႉယဝ်ႉဢၼ်ႁၼ် ဝႃႈၼမ်ၵႃႈႁိုဝ် ဝူၼ်ႉၼမ်ၵႃႈႁိုဝ် ယႃႇပေၵူဝ်ဝႃႈ မၼ်းၼမ်ပူၼ်ႉ။ ႁၼ်ယဝ်ႉၵေႃႈဝူၼ်ႉ ဝူၼ်ႉယဝ်ႉၵေႃႈႁၼ်တိၵ်းတိၵ်းဢႃႈ။ ၸွင်ႇဝႃႈ ထမ်းမီးႁၼ်ႁၼ်တုၵ်ႉၶ ထမ်းၸႂ်ႁူႉႁူႉတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ်ႁၼ်ၸဵပ်း ထမ်းၸႂ်ႁူႉၸဵပ်း ပဵၼ်ဢၼတ်ႉတ။ ထမ်းမီးႁၼ်ႁၼ် ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉဝႃႈမၼ်းပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ။ ယႃႇပေဝႃႈထိူင်းၼႃႇ တီႈဢၼ်ႁဝ်းႁၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁႂ်ႈပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼံ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽေႇၸၵုၸၸဝ်ႈၵွၼ်ႇ။ ဢရိယႃႇၸၵုၸၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။